မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ တၼ်းၶၢဝ်းယၢမ်းၵၢင်ဝၼ်းတဵင်ႈၶႃႈၼေႃႈ။ ပေႃးဝႃႈၶၢဝ်းယၢမ်းၵၢင်ဝၼ်းတဵင်ႈၼႆႉ လိုဝ်ႈၵိၼ်ၶဝ်ႈဝၼ်းၶႃႈ လိုဝ်ႈႁိူဝ်ႉၵိၼ်ၶဝ်ႈဝၼ်း ၵေႃႈပဵၼ်ၶၢဝ်းယၢမ်းတၼ်းၶႃႈ တေဢွၵ်ႇမႃးလၢတ်ႈလၢႆးၵၢၼ်ၶႃႈ လၢႆးၵၢၼ် သြႃႇမိူင်းလီ မိူဝ်ႈၼႆႉၶႃႈတေလၢတ်ႈလွင်ႈတၢင်းယုမ်ႇယမ် တၢင်းယုမ်ႇယမ်ၼႆႉ ၼႂ်းၵမ်ႇၽႃႇၼႆႉ မီးၼမ်ၼႃႇ မီးၵူႈမိူင်းၼႆၵေႃႈဝႃႈလႆႈ။ ၵူၺ်းၵႃႈႁဝ်းၶႃႈ ဢၼ်ႁဝ်းၶႃႈႁၼ် လႄႈမိူၼ်မိူၼ်ၵၼ်ၼႆႉ မီးပီႈၼွင်ႉတိပႅတ်ႉ မီးပီႈၼွင်ႉၶႄႇ မီးပီႈၼွင်ႉၵျႃႇပၢၼ်ႇ မီးမိူင်းသိင်ႇၵပူဝ်ႇ လႄႈမိူင်းထႆး ႁဝ်းၶႃႈဝႃႈၸိူင်ႉၼႆ ႁဝ်းၶႃႈႁၼ်ဝႃႈမိူၼ်ၵၼ် ႁဝ်းၶႃႈမီးတၢင်းယုမ်ႇယမ်မိူၼ်ၵၼ်။ ပီႈၼွင်ႉၶႄႇ တင်းပီႈၼွင်ႉတႆးၼႆႉၵေႃႈ ယူႇၸွမ်းၵၼ်မႃး ၸဵမ်မိူဝ်ႈမိုၼ်ႇပီ သႅၼ်ပီ ၼႃႇ 5000 ပီပူၼ်ႉမႃး ၼႆ ၼႂ်းသိုၵ်းပိုၼ်းတႅမ်ႈဝႆႉၸိူင်ႉၼၼ်။ တၢင်းယုမ်ႇယမ်ၵေႃႈမိူၼ်ၵၼ်ၶႃႈ။ တႆးႁဝ်းၵေႃႈ တင်းၶႄႇၼႆႉ ပဵၼ်ၸိူဝ်ႉၶိူဝ်းလဵဝ်ၵၼ်ၶႃႈ။ ပိူၼ်ႈႁွင်ႉဝႃႈ ၶိူဝ်းၵူၼ်းၽိဝ်လိူင်ၼႃႇၶႃႈ။ ၶိူဝ်းၵူၼ်းၽိဝ်လိူင် ပဵၼ်ၵူၼ်းတူဝ်ၶိင်းၵေႃႈမိူၼ်ၵၼ် ၽိဝ်ၵေႃႈမိူၼ်ၵၼ်ၶႃႈ။ ၸိူဝ်ႉၶိူဝ်းၶႄႇၼၼ်ႉ ၽႄႈၵႂႃႇထႅင်ႈ မိူၼ်ၼင်ႇ ၵူဝ်းရီးယႃး မိူၼ်ၼင်ႇ ၵျႃႇပၢၼ်ႇ ၶဝ်ၵေႃႈၶိုၼ်းမိူၼ်ၵၼ်ၶိုၼ်း။ ၵမ်းၼႆႉ ပေႃးမႃးတူၺ်းတၢင်းၼႆႉၼႆၵေႃႈ ၶႄႇတင်းတႆးၵေႃႈ ၽႅၼ်ႇလိၼ်ၸပ်းၵၼ် ဝၢၼ်ႈမိူင်းၸပ်းၵၼ် ၵေႃႈ ၼႃႈတႃၵေႃႈမိူၼ်ၵၼ် ၽိဝ်ႁဝ်းၵေႃႈမိူၼ်ၵၼ် ၶၢဝ်လိူင် ၶၢဝ်လိူင်မိူၼ်ၵၼ်ၶႃႈၼေႃႈ။ တၢင်းယုမ်ႇယမ်ၵေႃႈသမ်ႉမိူၼ်ၵၼ်ၶႃႈ ပီႈၼွင်ႉတႆး ပီႈၼွင်ႉၶႄႇၼႆႉ ပေႃးပဵၼ်ၵူၼ်းမီးၵျေးၸူး ပေႃးပဵၼ်ၶူးသွၼ် ပေႃးပဵၼ်မုၼ်ၸဝ်ႈလင်လင် သင်ဝႃႈၶဝ်ၸဝ်ႈၼွၼ်းၽေးၵႂႃႇ လပ်ႉလွႆငိုၼ်းလွႆၶမ်းၵႂႃႇ ပေႃးၼႆ ၶဝ်ၸဝ်ႈၵေႃႈႁဵတ်းႁၢင်ႈဝႆႉ တီႈၸဝ်ႈမိူင်း ႁႂ်ႈလႆႈၵူဝ်းၵႆႇၵၼ်မႃး။ ပေႃးတူၺ်းၼႂ်းမိူင်းၶႄႇ ဢၼ်တီႈၼမ်လိူဝ်ပိူၼ်ႈ ဢၼ်ႁဝ်းၶႃႈႁၼ်ၼႆႉ မီးတီႈပွင်း 300 ပၢႆၼႆႉၼႃႇ လႆႈႁူႉဝႃႈ ၸဝ်ႈသၢမ်တႃၼႃႇ ၼႂ်းမိူင်းၶႄႇၼႆႉ ပဵၼ်ၸဝ်ႈမိူင်းဝႆႉ ႁဵတ်းဝႆႉ ႁေႃၸဝ်ႈမိူင်းပွင်းၼႆႉၼႃႇ 300 ပၢႆ။ မိူဝ်ႈလဵဝ်တႄႉ ဢမ်ႇၵႃးၵႃႈ မိူဝ်ႈလဵဝ်တႄႉၼႃႇ မိူဝ်ႈၼၼ်ႉၵေႃႈ 300 ပၢႆ။ ယဝ်ႉၵေႃႈ မီးထႅင်ႈ ၸဝ်ႈၵူၼ်းဢူး၊ ၸဝ်ႈၵူၼ်းဢူးၼႆႉၵေႃႈ ပဵၼ်ၵူၼ်းၸၢႆးႁဝ်းၼႆႉလႄႈ ၵူၼ်းဢူးၼႆႉ ပဵၼ်ၵူၼ်းၸၢႆး ႁဵတ်းသိုၵ်းမိူဝ်ႈပၢၼ်ၸဝ်ႈႁေႃၶမ်းလဝ်ႈပီႇ ပဵၼ်ၵူၼ်းသိုဝ်ႈယူဝ်း ပဵၼ်ၵူၼ်းမီးၸႂ်တြႃးၽဵင်ႇပဵင်း။ ယဝ်ႉၵေႃႈ ၵူၼ်းဢူးၼႆႉ ဢၼ်မၼ်းဢမ်ႇၵျိူၵ်ႈလွင်ႈပေႉၵိၼ်ၵၼ်ၼႃႇ၊ လွင်ႈပေႉၵိၼ်ၵၼ် လွင်ႈၵူၼ်းသိုၵ်းပေႉၵိၼ်ၵူၼ်းမိူင်း လွင်ႈသထေးပေႉၵိၼ်ၵူၼ်းၽၢၼ် ၸိူဝ်းၼႆႉ မၼ်းဢမ်ႇၵျိူၵ်ႈလႃးလႃးၶႃႈ။ မၼ်းဢမ်ႇၵျိူၵ်ႈၶႃႈလႄႈ မၼ်းၵေႃႈပဵၼ်ၵူၼ်း မီးၸႂ်ထမ်းတြႃးမႃးၼႂ်းႁူဝ်ၸႂ်ၸဝ်ႈႁင်းၵူၺ်း တႄႇမိူဝ်ႈပဵၼ်ၵူၼ်းမိူင်း ႁႄႈလႄႈ ႁၼ်သထေးၵေႃႉပေႉၵိၼ်ၵူၼ်းၽၢၼ် လႄႈ မၼ်းလႆႈၶႃႈတၢႆ သထေးဢၼ်ပေႉၵိၼ်ၵူၼ်းၽၢၼ်သေလႄႈ လႆႈပၢႆႈတၢင်းၵၢၼ်ၼႃႇ လႆႈပၢႆႈတၢင်းၸုမ်းႁၢပ်ႇၵၢၼ်ၶုၼ် ၶႃႈႁၢပ်ႇၵၢၼ်ၶုၼ်ၶဝ် ၵႂႃႇတင်း 6 ပီ။ ပၢႆႈၵႂႃႇ 6 ပီၵေႃႈ ယူႇၼႂ်းထိူၼ်ႇၼႂ်းဝၢၼ်ႈ ယူႇၵႂႃႇၸွမ်းၵူၼ်းမိူင်း ၵႃႉၵႃႉၶၢႆၶၢႆ ႁႄႉလဵင်ႉတွင်ႉယူႇ။ မီးဝၼ်းၼိုင်ႈ လႆႈယိၼ်းဝႃႈ ၼႂ်းမိူင်းၶႄႇၼၼ်ႉ မီးလွင်ႈဢမ်ႇၼိမ်သဝ်း ၵၢၼ်သိုၵ်း ၶုၼ်ႁေႃၶမ်း လႄႈ ၵၢၼ်သိုၵ်းလုၵ်ႉၽိုၼ်ႉၼႃႇ။ မၼ်းၸဝ်ႈၵေႃႈၸင်ႇဝႃႈ ပေႃးပဵၼ်ၼၼ် ႁဝ်းၼႆႉ ၵိူတ်ႇမႃးပဵၼ်ၵူၼ်းၸၢႆး ႁဝ်းလူဝ်ႇလႆႈၵႂႃႇႁၢပ်ႇၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းယဝ်ႉ။ ပေႃးပဵၼ်ၵူၼ်းၸၢႆး လူဝ်ႇလႆႈႁဵတ်းၵၢၼ်ၸိူဝ်ႉၸၢတ်ႈ၊ ပေႃးလႆႈႁဵတ်းၵၢၼ်ၸိူဝ်ႉၸၢတ်ႈသေလႄႈ ႁဵတ်းလီလီ ယူႇၼႂ်းထမ်းတြႃး တိုၵ်းတေႃးတေႃႇသူႈၵႂႃႇ သင်ဝႃႈတၢႆၵေႃႈ ပေႃးၸႂ် တၢႆၵေႃႈႁၢၼ်ႉၸႂ်။ မီးၵႂၢမ်းမၼ်းလၢတ်ႈဢွၵ်ႇမႃးၸိူင်ႉၼႆ။ မိူဝ်ႈမၼ်းၸဝ်ႈတိုၵ်ႉဝူၼ်ႉဝႃႈ ၶုၼ်ႁေႃၶမ်း ႁပ်ႉၵူၼ်းႁတ်းႁၢၼ် ႁပ်ႉၵူၼ်းမီးၸႂ်ႁၵ်ႉၸိူဝ်ႉၸၢတ်ႈ မႃးၶဝ်ႈၼႂ်းသိုၵ်းၼႆ မၼ်းၵေႃႈတေၵႂႃႇ ၶဝ်ႈသိုၵ်းၶုၼ်ႁေႃၶမ်း။ မိူဝ်ႈၽွင်းၼၼ်ႉ သမ်ႉလႆႈၵႂႃႇႁူပ်ႉတင်း တႆးၵေႃႉၶဝ် ၸိုဝ်ႈဝႃႈ ၶုၼ်ႁေႃၶမ်းလဝ်ႈပီႇ လႄႈ တဵဝ်းႁုၺ်။ ၶဝ်ၵေႃႈလႆႈၵႂႃႇႁူပ်ႉၵၼ်တီႈၼႂ်းၵၢတ်ႇ၊ လႆႈႁူပ်ႉၵၼ်တီႈၼႂ်းၵၢတ်ႇတႄႉလႄႈ လႆႈႁူႉၸၵ်းၵၼ်၊ လႆႈႁူႉၸၵ်းၵၼ်ၵေႃႈ ၵွပ်ႈပိူဝ်ႈဝႃႈ ဝႃႇသၼႃႇမိူၼ်ၵၼ် ၵေႃႈပဵၼ်တႆးၵေႃႉၵၼ်။ ပေႃးပဵၼ်တႆးၵေႃႉၵၼ်ယဝ်ႉၵေႃႈ လဝ်ႈပီႇၵေႃႈပဵၼ် ၸိူဝ်ႉၸဝ်ႈၶိူဝ်းၶုၼ် ၶၢႆႇသႅင်ၽၼ်းၶမ်း ငိုၼ်းၸဝ်ႈၶိူဝ်းၶုၼ်မႃး ပဵၼ်လၢၼ်ၽြႃးၸဝ်ႈလဵၼ်တႄႉ ထူၼ်ႈလၢၼ်ၵေႃႉထူၼ်ႈ 18 ၼႆဝႃႇ။ ၵမ်းၼႆႉ ၼႂ်းၸႂ်ၸဝ်ႈလဝ်ႈပီႇၵေႃႈ ၶတ်းၸႂ်ႁႃတႆးၵေႃႉ တႃႇတေမီးဝႃႇသၼႃႇမိူၼ်ၵၼ် တၢင်းယိူင်းဢၢၼ်းမိူၼ်ၵၼ် လွင်ႈၸႂ်ႁၵ်ႉၸိူဝ်ႉၸၢတ်ႈမိူၼ်ၵၼ်ၼၼ်ႉ တေလႆႈၶတ်းၸႂ်ႁႃမႃး တေႃႇထိုင်ဢသၢၵ်ႈ 28 ၼႆဝႃႇ ဢမ်ႇႁူပ်ႉဢမ်ႇၺႃး။ မိူဝ်ႈၼႆႉၼႆႉ ၵုသူဝ်ႇလီၼႃႇ မိူၼ်ၼင်ႇၽႃႉၽၢၼ်ႇၽီပူင် ၵုသူဝ်ႇတၢင်းလီ ၸုင်သူင်ႇမႃးႁူပ်ႉၵၼ် လႆႈမႃးႁၼ်ၵၼ်ယဝ်ႉၵေႃႈ ယိၼ်းၸူမ်း ယိၼ်းလီၸႂ်တႄႉတႄႉဝႃႈဝႃႈ ႁႃတီႈသုတ်းသဵင်ႈၼႆႉဢမ်ႇမီး။ ၸဝ်ႈႁေႃၶမ်းလဝ်ႈပီႇဝႃႈ ႁဝ်းၶႃႈ ၶႂ်ႈယွၼ်းပဵၼ်ပီႈၼွင်ႉၵၼ်ၵူၺ်းဢေႃႈ ဝႃႈၸိူင်ႉၼႆလၢတ်ႈဢွၵ်ႇမႃး။ ၵမ်းၼၼ်ႉ တႆးၵေႃႉၵၼ်ၵေႃႈ မၼ်းပႆႇၸမ်ၸႂ်တၢၼ်ႇပီႈၼွင်ႉၵၼ်။ ပေႃးပဵၼ်ပီႈၼွင်ႉၵၼ်ၼႆ ႁဝ်းတေလႆႈၸမ်ၸႂ်ၵၼ် လႄႈၸွႆႈလိူဝ်ၵၼ်တေႃႇၸူဝ်ႈဢသၢၵ်ႈၼႆ။ ၵမ်းၼႆႉၶဝ်ၸင်ႇ ပေႃးၼၼ်ၵေႃႈလီဢႃႈ ႁဝ်းတေၵိၼ်ၼမ်ႉသဵတ်ႈၸႃႇ ႁႂ်ႈပဵၼ်ပီႈၼွင်ႉၵၼ်ၵႂႃႇ တေႃႇၸူဝ်ႈတေႃႇပၢၼ်။ သမ်ႉပေႃးဝႃႈ ဢမ်ႇလႆႈၵိူတ်ႇဝၼ်းလဵဝ်ၵၼ်ၵေႃႈ ႁႂ်ႈလႆႈတၢႆၼႂ်းဝၼ်းလဵဝ်ၵၼ် ၼႆႉပဵၼ်ၶေႃႈၵႂၢမ်းဢၼ်ၶဝ်သၢမ်ၵေႃႉ မႃးႁူပ်ႉၵၼ်ႁေလႄႈ မႃးၵိၼ်ၼမ်ႉသဵတ်ႈၸႃႇ ပဵၼ်ပီႈပဵၼ်ၼွင်ႉၵၼ်။ လဝ်ႈပီႇ ဢသၢၵ်ႈ 28 လႆႈပဵၼ်ပီႈဢၢႆႈလူင်ပိူၼ်ႈ ၵွပ်ႈပိူဝ်ႈဝႃႈပဵၼ်ၸိူဝ်ႉၸဝ်ႈၶိူဝ်းၶုၼ် ၶၢႆႇသႅင်ၽၼ်းၶမ်း ငိုၼ်းၸဝ်ႈၶိူဝ်းၶုၼ် ႁေႃၶမ်း လႄႈ လဝ်ႈပီႇလႆႈပဵၼ်ပီႈဢၢႆႈလူင်ပိူၼ်ႈ။ ၵူၼ်းဢူး ဢသၢၵ်ႈယႂ်ႇလိူဝ် တဵဝ်းႁုၺ် ၵေႃႈလႆႈပဵၼ်ပီႈလွင်းၼႃႇ ပီႈတၢမ်းၼႆႉၼေႃႈ လႆႈပဵၼ်ပီႈၵေႃႉတၢမ်း။ တဵဝ်းႁုၺ် ဢသၢၵ်ႈလဵၵ်ႉဢိတ်းၼိုင်ႈ ၵေႃႈလႆႈပဵၼ်ၼွင်ႉသၢမ် တႄႇၵၼ်မႃးၸိူင်ႉၼၼ် ႁဵတ်းပဵၼ်ပီႈပဵၼ်ၼွင်ႉၵၼ် ႁၵ်ႉၵၼ်ၸွႆႈၵၼ် ၸႃႉႁူမ်ႈၶီလီႁူမ်ႈၸၢမ်ႇ ယူႇၸွမ်းၵၼ်တေႃႇၸူဝ်ႈသုတ်းပၢၼ်။ ၵမ်းၼႆႉ ၶႃႈတေမႃးၶႆႈလွင်ႈ ဝႃႈပီႈၼွင်ႉၶႄႇတင်းပီႈၼွင်ႉတႆး မီးတၢင်းယုမ်ႇယမ်မိူၼ်ၵၼ်။ ၵမ်းၼႆႉ ဝၢႆးသေပူၼ်ႉၵႂႃႇ ႁိုင်ၼႃႇယဝ်ႉ လွင်ႈပိုၼ်းၶုၼ်ႁေႃၶမ်း လႄႈ ပိုၼ်းၸဝ်ႈၵူၼ်းဢူးၶဝ် ၸဝ်ႈလဝ်ႈပီႇၶဝ် ၸဝ်ႈတဵဝ်းႁုၺ်ၶဝ်ၼႆႉ မၼ်းႁိုင်ၼႃႇယဝ်ႉ။ ႁဵတ်းလႄႈ ၵူၼ်းၼႆႉသမ်ႉ တေႃႇတႆႇၶႆႈၼႄၵၼ်ဝႃႈ ဢူဝ်ႈ မိူဝ်ႈပၢၼ်ၸဝ်ႈႁေႃၶမ်းလဝ်ႈပီႇၼၼ်ႉ ၸဝ်ႈႁေႃၶမ်းလဝ်ႈပီႇၵေႃႈ ႁၵ်ႉၵူၼ်းမိူင်း ၸွႆႈလိူဝ်ၵူၼ်းမိူင်း ဢဝ်ႁူမ်ႇလူမ်ႈပၼ်ၵူၼ်းမိူင်းလႆႈလီ ၶုၵ်းၸႂ်လႆႈၸဝ်ႈၼႃႇ။ ပိူၼ်ႈၵႂႃႇၵႃႈလႂ်ၵေႃႈ ပိူၼ်ႈႁဵတ်းလွင်ႈပၢင်တၢၼ်ႈၶႆႈဢုပ်ႇ ၸိူင်ႉၼၼ်ၵၼ် ၵူႈဝၢၼ်ႈၵူႈမိူင်း ၵူႈဝဵင်းၵူႈဝဵင်း။ ၵမ်းၼႆႉ ဢၼ်ပဵၼ်ၵူၼ်းၵႃႉၵူၼ်းၶၢႆ ၵႃႉႁိူဝ်းသၢင်ႇၽေႃး ၵႂႃႇၵႃႉမိူင်းတႂ်ႈမိူင်းၼိူဝ်ၶဝ်သမ်ႉ ပေႃးဝႃႈၵူၼ်းၵႃႉၼႆႉ လူဝ်ႇၶူဝ်းသွင်ႇလီ လူဝ်ႇၶူဝ်းသွင်ႇလီ ပေႃးတေၵႂႃႇတၢင်းၵေႃႈသမ်ႉ လူဝ်ႇၵႂႃႇဝႆႈ ၸဝ်ႈလီၽီမျၢတ်ႈ ၵႂႃႇဝႆႈၸဝ်ႈဝၢၼ်ႈၸဝ်ႈမိူင်းသေ ၵႂႃႇဢဝ်တဵၼ်းႁွမ်တႆႈ ယွၼ်းသူးတွင်းဝႃႈ ႁဝ်းၶႃႈတေၵႂႃႇၵႃႉၵႂႃႇၶၢႆ ၶူဝ်းၵုၼ်ႇၵႃႉတၢင်းၶၢႆ ႁဝ်းၶႃႈၵႂႃႇၶၢႆမဵဝ်းၼႆႉမဵဝ်းၼႆႉ ႁႂ်ႈသိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ်သေၵမ်းၶႃႈ။ ႁဝ်းၶႃႈၵႂႃႇၶၢဝ်းတၢင်းၵေႃႈ ၵႂႃႇၵေႃႈႁႂ်ႈလွတ်ႈၽေး မႃးၵေႃႈႁႂ်ႈလွတ်ႈၽေး ႁႂ်ႈလႆႈၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်းသေၵမ်းၶႃႈၼႆ။ ၼႆႉ ပေႃးတေဢွၵ်ႇတၢင်း ပိူၼ်ႈၵေႃႈၵႂႃႇဝႆႈၸဝ်ႈဝၢၼ်ႈၸဝ်ႈမိူင်း။ ၵမ်းၼႆႉ ၵူၼ်းဝၢၼ်ႈၵူၼ်းမိူင်း ဢၼ်ပဵၼ်ၵူၼ်းပေႃႈလဵင်ႉ ၵူၼ်းၵႃႉၶဝ်ၼႆႉ ၸင်ႇဝႃႈ ၵူၼ်းႁဝ်းၼႆႉ လူဝ်ႇမီးၸႂ်ထမ်းတြႃးၽဵင်ႇပဵင်း။ ၵူၼ်းဢၼ်မိူဝ်ႈပၢၼ်ၼႂ်းၶုၼ်ႁေႃၶမ်း ၸဝ်ႈၶုၼ် ၸဝ်ႈၾႃႉ ဢၼ်မီးၸႂ်ထမ်းတြႃးၽဵင်ႇပဵင်းၼႆႉသမ်ႉ ပဵၼ်ၸဝ်ႈၵူၼ်းဢူး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈလဵင်ႉၵူၼ်းၵႃႉၶဝ်ၼႆႉ ၸင်ႇဝႃႈ ႁဝ်းတေဢဝ်လိၼ်ၼဵဝ်ၼႆႉ ပၼ်ႈႁဵတ်းႁၢင်ႈ ၸဝ်ႈၵူၼ်းဢူး ယဝ်ႉၵေႃႈ ႁဝ်းတေဝႆႈ သင်ဝႃႈႁဝ်းၵႃႉမျၢတ်ႈၶၢႆမၢၼ် ၼႃႈၵၢၼ်ႁဝ်းဢွင်ႇ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး ႁဝ်းၵေႃႈတေႁဵတ်းႁေႃၸဝ်ႈမိူင်းပၼ် ၸဝ်ႈၵူၼ်းဢူး။ ႁဝ်းၵႂႃႇႁွတ်ႈတီႈလႂ် ႁဝ်းၵေႃႈတေႁဵတ်းတီႈၼၼ်ႈ ဝႃႈၸိူင်ႉၼႆၶႃႈဢေႃႈ။ ၵမ်းၼႆႉ ၵူၼ်းၵႃႉၼႆႉၵေႃႈ တင်ႈတႄႇဢဝ်ယွၼ်းသူးၸိူင်ႉၼၼ်ႁေၵေႃႈ ပဵၼ်ဢၼ်ၵႃႉမျၢတ်ႈၶၢႆမၢၼ် သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ႁဵတ်းၵၢၼ်ၵေႃႈဢွင်ႇ ၶိုၼ်ႈယႂ်ႇမႂ်ႇသုင်ၵူႈမဵဝ်း။ ႁိူဝ်းသၢင်ႇၽေႃး ဢၼ်ပိူၼ်ႈၶီႇၵႂႃႇၼႂ်းၼမ်ႉ လႄႈ ၵူၼ်းၵႃႉၵူၼ်းၶၢႆ ပိူၼ်ႈလွင်ႈၵႃႉလွင်ႈၶၢႆ ပိူၼ်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး။ ၵူၼ်းၵႃႉၸိူဝ်းၼႆႉ ၸင်ႇၽွမ်ႉၵၼ်ႁဵတ်းႁၢင်ႈၸဝ်ႈၵူၼ်းဢူးၼႆႉ ႁဵတ်းႁူင်ၵႂႃႇၵူႈဝဵင်း ၵႂႃႇႁွတ်ႈမိူင်းလႂ် ၵႂႃႇၶျႃႉၶူဝ်းတီႈလႂ် ၵႂႃႇယူႇတီႈလႂ်ႁိုင် ၵႂႃႇထၢင်ႇတီႈလႂ်ႁိုင်ၵေႃႈသမ်ႉ ၵူၼ်းၵႃႉၼႆႉသမ်ႉ ႁဵတ်းႁႅဝ်သမ်ႉဝႆႈ ႁဵတ်းၼႆ ဢဝ်လိၼ်ၼဵဝ်ၼႆႉ ပၼ်ႈႁဵတ်းႁၢင်ႈၸဝ်ႈႁေဝႆႈ။ ၸင်ႇမီးမႃး တင်ႈတႄႇဢဝ်ၼၼ်ႉမႃး တေႃႇထိုင်ဝၼ်းမိူဝ်ႈၼႆႉ တေႃႇထိုင်တေႃႈလဵဝ်ၼႆႉ မီးၵူႈတီႈ ဢမ်ႇလိူဝ်ႁေ ပေႃးဝႃႈပီႈၼွင်ႉၶႄႇၼႆတႄႉ ပေႃးဝႃႈပီႈၼွင်ႉၶႄႇၼႆႉ မီးၵႃႈလႂ်ၼႆၼႆႉ ဢၼ်ပဵၼ်ၸဝ်ႈၵူၼ်းဢူးၼႆႉ မီးၵႃႈၼၼ်ႉၶႃႈ။ ၶဝ်တိုၼ်းႁဵတ်းႁၢင်ႈဝႆႉ ၵူႈတီႈၶႃႈဢေႃႈ။ ပေႃးဝႃႈတီႈမိူင်းထႆးၼႆႉ တီႈႁဝ်းၶႃႈယူႇၼႆႉၵေႃႈ ၶဝ်ႁဵတ်းဝႆႉယႂ်ႇၼႃႇ ႁဵတ်းဝႆႉ ဢလူဝ်ႇ ၵေႃႉယႂ်ႇထူၼ်ႈဢႃႉ ႁဵတ်းဝႆႉ ၼင်ႈႁႂ်ႈဢၢၼ်ႇတီႈၵူၼ်းၼႆႉ ႁၢင်ႈၸဝ်ႈၵူၼ်းဢူးၼႃႇ ၵေႃႈႁဵတ်းၵူႈတီႈၼၼ်ႉၼႃႇ။ ပေႃးတီႈလႂ်မီး ပွၵ်ႉပီႈၼွင်ႉၶႄႇၼမ်ၼႆၵေႃႈ ပိူၼ်ႈၵေႃႈႁဵတ်းဝႆႉ ၵေႃႈဝႃႈပဵၼ်မိူင်းၸဝ်ႈပဵၼ်ၵူၼ်းၵေႃႈ ပဵၼ်ၸဝ်ႈၾႃႉၼႃႇ ပဵၼ်ၸဝ်ႈၾႃႉ ၸဝ်ႈၾႃႉဢုပ်ႉမိူင်း ၸဝ်ႈၾႃႉဢုပ်ႉမိူင်းၵဵင်းၸိဝ် မိူင်းပဵၼ်ၵူၼ်းမိူင်းၵေႃႈပဵၼ်ၸဝ်ႈၾႃႉ မိူင်းပဵၼ်ၵူၼ်းသိုၵ်းၵေႃႈပဵၼ်ၸဝ်ႈပွင်သိုၵ်း မၼ်းမီးၸႂ်ထမ်းတြႃး ၽဵင်ႇပဵင်း မေႃႁၵ်ႉၵူၼ်းမိူင်း မေႃႁူမ်ႇလူမ်ႈပၼ်ၵူၼ်းမိူင်းလႆႈလီ ယဝ်ႉၵေႃႈမၼ်းဢမ်ႇၵျိူၵ်ႈ ဢၼ်ဝႃႈသထေးပေႉၵိၼ်ၵူၼ်းၽၢၼ်ၼႆ မၼ်းဢမ်ႇၵျိူၵ်ႈ။ ၼႆၵေႃႈမၼ်းႁဵတ်းလွင်ႈလီလွင်ႈငၢမ်းမႃးတူဝ်ႈ တင်းၸူဝ်ႈတင်းပၢၼ် သဵင်ႈၵႃႈ မီးပွၵ်ႈၼိုင်ႈ သမ်ႉပဵၼ်ပၢင်တိုၵ်းလူင် လႆႈတိုၵ်းၵၼ်တင်းယၢၼ်ႇသူႇသေလႄႈ ၶဝ်ပီႈၼွင်ႉလႆႈၽၢတ်ႇၵၼ်ၵႂႃႇ ၵေႃႉႁူႉၵေႃႉတၢင်း မၼ်းၵေႃႈလႆႈယူႇႁဵတ်းၵေႃႉယၢၼ်ႇသူႇ ၸူဝ်ႈၶၢဝ်း ၵူၺ်းၵႃႈမၼ်းယွၼ်းဝႆႉၵႂၢမ်းသၢမ်ၶေႃႈ ၵႂၢမ်းသၢမ်ၶေႃႈ မၼ်းၵေႃႈလၢတ်ႈဝႃႈ ယၢၼ်ႇသူႇသမ်ႉၵျိူၵ်ႈမၼ်းၼႃႇ ယၢၼ်ႇသူႇသမ်ႉႁၵ်ႉမၼ်းၼႃႇ ယၢၼ်ႇသူႇၼႆႉ ၶႂ်ႈဢဝ်တၢႆမၼ်း ၵွပ်ႈပိူဝ်ႈပဵၼ်ၵူၼ်းလီ ၵွပ်ႈပိူဝ်ႈပဵၼ်ၵူၼ်းၵျႃႉ ယဝ်ႉၵေႃႈယွၼ်းဝႃႈႁႂ်ႈမႃးႁူမ်ႈပွင်ၵၼ် ယဝ်ႉၵေႃႈမၼ်းၵေႃႈၶဝ်ႈႁူမ်ႈယၢၼ်ႇသူႇၵႂႃႇ ၸွမ်းၼင်ႇငဝ်းလၢႆး လႄႈယွၼ်းၵႂၢမ်းသၢမ်ၶေႃႈ ဝႃႈ ၶေႃႈထီႉၼိုင်ႈ ၶႃႈတေလုမ်းလႃး မေးၸဝ်ႈႁေႃၶမ်းႁဝ်းၼႆႉ ၽႂ်တေဢမ်ႇလႆႈမႃးတိူဝ်ႉ ၶႃႈတေလုမ်းလႃးၵေႃႉလဵဝ် ၵူၼ်းတၢင်းၼွၵ်ႈတေဢမ်ႇလႆႈမႃးတိူဝ်ႉ ၶေႃႈထီႉၼိုင်ႈ။ ၶေႃႈထီႉသွင် မၼ်းတေယူႇႁင်းၵူၺ်း မၼ်းတေဢုပ်ႉပိူင်ႇတီႈယူႇသဝ်းမၼ်း ဢဝ်ႁူမ်ႇလူမ်ႈတီႈဢွင်ႈမၼ်းယူႇသဝ်းႁင်းၵူၺ်း။ ၶေႃႈထီႉသၢမ် ပေႃးဝႃႈယိၼ်းၶၢဝ်ႇပီႈဢၢႆႈလူင်ၶဝ်ၼႆႉ မိူဝ်ႈလႂ်ၼႃႇ ပေႃးယိၼ်းၶၢဝ်ႇၼႆႉ မၼ်းတေၵႂႃႇႁႃၵမ်းလဵဝ်။ ပေႃးႁပ်ႉလႆႈၵႂၢမ်းသၢမ်ၶေႃႈၼႆႉၵေႃႈ မၼ်းတေႁဵတ်းၵေႃႉ ယၢၼ်ႇသူၼၼ်ႉၼႃႇ။ ၵႃႈၼႂ်းယၢၼ်ႇသူၼႆႉ ၵွပ်ႈပိူဝ်ႈႁၵ်ႉမၼ်းၼႃႇ ၵွပ်ႈပိူဝ်ႈၵဵၵ်ႈမၼ်းၼႃႇ ၵွပ်ႈပိူဝ်ႈယိၼ်းၸိုဝ်ႈသဵင်မၼ်း ပဵၼ်ၵူၼ်းယူဝ်း ပဵၼ်ၵူၼ်းလီ ပဵၼ်ၵူၼ်းမီးထမ်းတြႃး ၵေႃႈဝႃႈ ဢိူဝ်ႈ လႆႈယူႇ ၶေႃႈၵႂၢမ်းသၢမ်ၶေႃႈ ဢၼ်ၸဝ်ႈယွၼ်းဝႆႉၼႆႉ ႁဝ်းႁပ်ႉၶေႃႈၵႂၢမ်းဢႃႉ ႁပ်ႉပၢၵ်ႇ တင်းသၢမ်ၶေႃႈ ဝႃႈၸိူင်ႉၼၼ်။ ႁဵတ်းလႄႈ မၼ်းၵေႃႈလႆႈယူႇၸွမ်းယၢၼ်ႇသူၸဝ်ႈၶဝ်။ ပေႃးယိၼ်းၶၢဝ်ႇပီႈဢၢႆႈလူင် မၼ်းၵေႃႈၵႂႃႇၸူး။ မိူဝ်ႈမၼ်းၵႂႃႇၶၢဝ်းတၢင်းၼႆႉ ၵွပ်ႈပိူဝ်ႈလႆႈၽၢၼ်ႇၵိၵ်ႉ ၵူၼ်းပႂ်ႉၵိၵ်ႉ ပူဝ်ႇလူင် ပူဝ်ႇသိုၵ်း ၶုၼ်သိုၵ်း ႁူဝ်သိုၵ်း ဢၼ်ပႂ်ႉၵိၵ်ႉၼၼ်ႉ ဢမ်ႇဝႃႈ ဢမ်ႇပွႆႇပၼ်မၼ်းၵႂႃႇလႆႈ ၵွပ်ႈပိူဝ်ႈဝႃႈ ဢမ်ႇမီးဝႂ်ၽၢၼ်ႇတၢင်း ဢမ်ႇမီးလၵ်းမၢတ်ႈၽၢၼ်ႇတၢင်း ဝႃႈၼႆ။ ပေႃးဝႃႈဢမ်ႇပၼ်ၽၢၼ်ႇၼႆ မၼ်းၵေႃႈ ဢဝ်လႅဝ်းၼႆႉ တိုၵ်းၵၼ်ၽၼ်းၵၼ်ၼႆ မၼ်းၵေႃႈတႅပ်းပႅတ်ႈတႃႇႁူၵ်းလၢၼ်ႇၼႆဝႃႇ၊ တႃႇႁူၵ်းလၢၼ်ႇ ႁူၵ်းၵိၵ်ႉၼႆႉ တႃႇႁူၵ်းၵိၵ်ႉ။ ၼိုင်ႈၵိၵ်ႉၼႆႉ ၼိုင်ႈပူဝ်ႇ ၼိုင်ႈပူဝ်ႇၼၼ်ႉၼႃႇ ပူဝ်ႇလူင်ႁူၵ်းၵေႃႉၼႆႉၵေႃႈ ပဵၼ်ပူဝ်ႇသိုၵ်းၵေႃႈ ပေႃးပဵၼ်ၶုၼ်သိုၵ်းၵေႃႈ ႁူၵ်းၶုၼ်ၼၼ်ႉၼႃႇ တႃႇႁူၵ်းၵေႃႉၼႆႉ မၼ်းတႅပ်းၶေႃးပိူၼ်ႈပႅတ်ႈႁႂ်ႈၵႂႃႇ တေႃႇထိုင်ပေႃးႁႃပီႈဢၢႆႈလႆႈ ႁဵတ်းၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၵူၼ်းမီးလွင်ႈၵတ်ႉၶႅၼ်ႇ ၼႂ်းၵၢၼ်တိုၵ်းသိုၵ်း ယိပ်းႁွၵ်ႇယိပ်းလႅဝ်း လႄႈဝႃႈ မၼ်းၵေႃႈပဵၼ်ၵူၼ်းၵျႃႉ ပဵၼ်ၵူၼ်းမီးၽီ ပဵၼ်ၵူၼ်းမီးၼမ်ႉၵတ်ႉ ႁဵတ်းလႄႈ ၸင်ႇဝႃႈပိူၼ်ႈၼပ်ႉထိုဝ်မၼ်းမႃး တေႃႇထိုင်ဝၼ်းမိူဝ်ႈၼႆႉ မီးပႃႇရမီႇ မီးဢမ်းၼၢတ်ႈ မီးၸႂ်ထမ်းတြႃးၽဵင်ႇပဵင်း ဢၼ်လီၼႆႉ မီးလွင်ႈလီလၢႆလၢႆၵႃႈ ၼၢင်းၸဝ်ႈၼႆႉ မီးလွင်ႈလီလၢႆလၢႆ ႁဵတ်းလႄႈ ပိူၼ်ႈႁဵတ်းႁၢင်ႈ ႁဵတ်းဝႆႉၸွမ်းၸဝ်ႈမိူင်းဝႃႈ ႁဵတ်းဝႆႉၸွမ်းမူႇဝၢၼ်ႈပီႈၼွင်ႉၶႄႇဝႃႈၸိူင်ႉၼႆ ပိူၼ်ႈႁဵတ်းဝႆႉ ၵူႈတီႈၵူႈတီႈၼေႃႈ။ ယဝ်ႉၵေႃႈ ၸွမ်းႁိူၼ်း ပေႃးပဵၼ်ႁိူၼ်းၶႄႇၵေႃႈ မီးၵူႈတီႈၶႃႈၼႃႇ။ ပေႃးပဵၼ်ၶႄႇ ဢၼ်ပိူၼ်ႈဝႃႈလႆႈပွင်ပဵၼ်ၵႃႈ ဢၼ်မီး ပိူၼ်ႈႁွင်ႉဝႃႈ ၵူၼ်းမီးၼႆႉၼေႃႈ၊ ႁိူၼ်းၵူၼ်းမီးၼႆႉ မီးၵူႈႁိူၼ်းဢႃႉ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တင်းပီႈၼွင်ႉၶႄႇ တင်းပီႈၼွင်ႉတႆးႁဝ်းၵေႃႈ မီးတၢင်းယုမ်ႇယမ်မိူၼ်ၵၼ်။ ၵွပ်ႈၵမ်းၼႆႉ ၶႃႈသမ်ႉလႆႈဢၢၼ်ႇမႅၼ်ႈလိၵ်ႈၶေႃႈၼိုင်ႈ ပေႃႈမႄႈပီႈၼွင်ႉၼႂ်းမိူင်းတႆးႁဝ်း ႁဵတ်းႁၢင်ႈၶုၼ်ၽီ ၶုၼ်သၢင် ႁဵတ်းႁၢင်ႈသိူဝ် ၸိူဝ်းၼႆႉ ပေႃးႁဝ်းမႃးတူၺ်း ပီႈၼွင်ႉၶႄႇၶဝ် ပိူၼ်ႈတူၺ်းႁူင်ၸုၺ်ႉ ႁူင်ၸုၺ်ႉၼႆႉ ပေႃးၵႂၢမ်းတႆးႁဝ်းၵေႃႈဝႃႈ တူၺ်းၼႃႈၽႃႉၼႃႈမိူင်းၼႃႇ၊ တူၺ်းၼႃႈၽႃႉၼႃႈမိူင်း တူၺ်းၼမ်ႉ တူၺ်းလူမ်းၼႃႇ။ ႁူင်ၸုၺ်ႉၼႆႉ ပွင်ႇဝႃႈ ၼမ်ႉလူမ်း တူၺ်းၼမ်ႉတူၺ်းလူမ်း လူမ်းလီ ၼမ်ႉလီ ပိူၼ်ႈဝႃႈ သၢႆလိၼ်လီ ႁဵတ်းၼႆၼႃႇ။ ပိူၼ်ႈတူၺ်းႁေၵေႃႈဝႆႉ ႁႂ်ႈဢၼ်တီႈတၢင်းၼႃႈ ဢၼ်ႁဝ်းဝႆႉ ၶုၼ်ၽီၶုၼ်သၢင်ၵေႃႈလီ သိူဝ်ၵေႃႈလီၼႃႇ တၢင်းၼႃႈၼၼ်ႉ ႁႂ်ႈမုင်ႈႁၼ်ၵႆၵႆ ႁႂ်ႈမီးပၢင်ႇမုင်ႈႁၼ်တီႈၵႆတီႈသုတ်း ယႃႇပေမီးဢၼ်လပ်ႉ ၶႃႈ ပိူၼ်ႈႁဵတ်းၸိူင်ႉၼၼ် ၼႂ်းလမ်ႇလွင်ႈၶႃႈ လူဝ်ႇလႆႈတူၺ်းဝႆႉ တၢင်းလင်ၼႆႉ ႁႂ်ႈဢိင်လွႆ တၢင်းၼႃႈၼႆႉ ႁႂ်ႈပၢင်ႇၼႃႇ တၢင်းလင်ၼႆႉ ဢိင်လွႆၶႃႈ တၢင်းလင်ဢိင်လွႆ တၢင်းလင်ၼႆႉ ပွင်ႇဝႃႈ မီးလွႆၼၼ်ႉၼႃႇၼေႃႈ တၢင်းလင်မီးလွႆ တၢင်းၼႃႈၼႆႉမီးပၢင်ႇ ႁႂ်ႈပဵၼ်ၸိူင်ႉၼၼ် မၼ်းၸင်ႇၵွႆႈပဵၼ်သၢႆလိၼ်ဢၼ်လီ လူမ်းၼမ်ႉ ထၢတ်ႈဢၼ်တေမီးၽုင်းတၼ်းၶူဝ်းဢၼ်လီ ၸွႆႈၵူၼ်းမႃးလူႇမႃးဝႆႈလႄႈၸူး ၵႃႈၼႆႉ ပေႃးႁဵတ်းသိူဝ် ႁဵတ်းႁၢင်ႈၸဝ်ႈသီႇဝလီႇ ႁဵတ်းႁၢင်ႈၸဝ်ႈဢုပၵုတ်ႈ ႁဵတ်းႁၢင်ႈၸဝ်ႈသင်ႇၵၸေး ႁဵတ်းႁၢင်ႈၶုၼ်သိၵျႃး ၶုၼ်ၽီၶုၼ်သၢင် ႁဵတ်းႁၢင်ႈၸၢင်ႉမႃႉ ၸိူဝ်းၼႆႉ မိူၼ်ၵၼ်ၶႃႈ။ ပေႃးႁဝ်းတေဝႆႉၼႆႉ ႁႂ်ႈလႆႈ တၢင်းလင်ၼႆႉ ဢိင်လွႆ တၢင်းၼႃႈၼႆႉ ႁႂ်ႈပၢင်ႇ မုင်ႈႁၼ်ၵႆၵႆ ၸိူင်ႉၼႆ မၼ်းၸင်ႇၵွႆႈမီးၽွၼ်းလီ တေႃႇၵူၼ်းမႃးဝႆႈ လႄႈ ၵူၼ်းပူႇၸႃႇ ၵူၼ်းလူႇၵူၼ်းတၢၼ်းၶႃႈ။ သင်ဝႃႈလိူၵ်ႈလႆႈၼႃႈမိူင်းၼႃႇ ၼႃႈမိူင်းသမ်ႉ လူဝ်ႇလႆႈဝၢႆႇၵႂႃႇတၢင်းဢွၵ်ႇ ဢၼ်ၼႆႉလီလိူဝ်ပိူၼ်ႈ။ ၵွပ်ႈဝႃႈတၢင်းဢွၵ်ႇၼႆႉ တႃဝၼ်းဢွၵ်ႇမႃးၶႃႈ။ တႃဝၼ်းဢွၵ်ႇမႃးၼႆႉ ၼႂ်းထၢတ်ႈတႃဝၼ်းၼၼ်ႉ မၼ်းႁဵတ်းႁႂ်ႈမီးၸီးဝိတ်ႉၸီးဝႃး မီးသၢႆၸႂ် တူၼ်ႈမႆႉမႂ်မႆႉ ဢၼ်တၢပ်ႈတၢင်းဢွၵ်ႇၼႃႇ ပေႃးပဵၼ်လွႆလုၵ်ႈၵေႃႈ တၢပ်ႈတၢင်းဢွၵ်ႇၼၼ်ႉ မႂ်မႆႉတေၶဵဝ်ၸိဝ်းငိဝ်းဝႆႉၶႃႈ ႁၢင်ႈလီ မီးသီသၼ်ၼႃႇ ႁၢင်ႈလီတႄႉတႄႉ။ ၵမ်းၼႆႉ ပေႃးပဵၼ်လွႆလုၵ်ႈၼိုင်ႈၼႆႉ ပေႃးပဵၼ်ၽၢၵ်ႇတၢင်းတူၵ်းၼႆႉ မႂ်မႆႉၼႆႉတေလိူင်ဝႆႉၶႃႈ။ ႁဵတ်းသင်လႄႈ လွႆလုၵ်ႈလဵဝ်ၵၼ်ၵူၺ်း ၼႃႈတၢင်းဢွၵ်ႇ လႄႈတင်းၼႃႈတၢင်းတူၵ်းၼႆႉ ႁဵတ်းသင်မႂ်မႆႉၼႆႉ မၼ်းမိူၼ်ၵၼ် ဢၼ်ဝႃႈၼၼ်ႉ မၼ်းပဵၼ်ယွၼ်ႉသႅင်လႅတ်ႇၶႃႈဢေႃႈ။ သႅင်လႅတ်ႇဢၼ်ဢွၵ်ႇမႃးၼုမ်ႇၼုမ်ႇ မိူဝ်ႈၵၢင်ၼႂ်ၸဝ်ႉၼႆႉ မၼ်းပဵၼ်ဢီႈယႃၶႃႈ။ ပေႃးလႆႈႁပ်ႉသႅင်လႅတ်ႇ ၵူႈဝၼ်းၵူႈဝၼ်းၼႆႉ ၵူၼ်းၼႆႉၵေႃႈႁၢင်ႈလီဢႃႈ ၵႅမ်ႈၶွင်ႇသွင်ႁွင်ၼႃႇ ၼိူဝ်ႉလိူတ်ႈၶၢဝ်လႅင် ၵႅမ်ႈၶွင်ႇသွင်ႁွင် တူဝ်ၶိင်းၵႅၼ်ႇၶႅင် လုပ်ႇႁဝ်းၵေႃႈၵႅၼ်ႇၶႅင်ၶႃႈ ပေႃးႁဝ်းပဵၼ်ၵူၼ်းလႆႈတၢၵ်ႇလႅတ်ႇ ၸဝ်ႉၸဝ်ႉ ၵူႈဝၼ်းၵူႈဝၼ်းၶႃႈၼႃႇ။ ပေႃးပဵၼ်ၼၼ် တူၼ်ႈမႆႉတူၼ်ႈတွၵ်ႇ တူၼ်ႈယိူဝ်ႈတူၼ်ႈယႃႈ သၽႃႇဝ ၶူဝ်းသွင်ႇ ၽြႃး ၽြႃးပဵၼ်ၸဝ်ႈ ၸဝ်ႈသီႇဝလီႇ ၸဝ်ႈဢုပၵုတ်ႈ ၸဝ်ႈသင်ႇၵေႇၸေး ၸဝ်ႈၶုၼ်သိၵျႃး ၸၢင်ႉမႃႉ သိူဝ် ဢၼ်ႁဝ်းႁဵတ်းဝႆႉတီႈၸဝ်ႈဝၢၼ်ႈၸဝ်ႈမိူင်းၵေႃႈ သင်ဝႃႈႁႃလႆႈၼႆၵေႃႈ ႁႂ်ႈလႆႈဝၢႆႇၵႂႃႇၼႃႈတၢင်းဢွၵ်ႇ ဢၼ်ၼႆႉတေလီလိူဝ်ပိူၼ်ႈ။ မိူၼ်ၼင်ႇတီႈမိူင်းထႆးၼႆႉ ပိူၼ်ႈလိူၵ်ႈဝႆႉၸဝ်ႈသီႇဝလီႇ ၸဝ်ႈသီႇဝလီႇၼႆႉ ဝၢႆႇၵႂႃႇတၢင်းဢွၵ်ႇ ပေႃးဝႃႈၵႂႃႇယွၼ်းသူးသင်ၵေႃႈလႆႈၼႆၶႃႈဝႃႈ။ ပေႃးဝႃႈႁဝ်းတမ်းဝႆႉၸဝ်ႈသီႇဝလီႇၼႆႉ ႁႂ်ႈဝၢႆႇၼႃႈၵႂႃႇတၢင်းဢွၵ်ႇၼႃႇ။ ၵမ်းၼႆႉသမ်ႉ ထုင်ႉၸၢမ်ႇတႆးႁဝ်းၵေႃႈဝႃႈ ပေႃးႁဝ်းၵႂႃႇယႃႉတေႃႇ ၵႂႃႇယႃႉၽိုင်ႈၼႆႉၼႃႇ ပေႃးဝႃႈၵိင်ႇတိူၼ်းၵႂႃႇတၢင်းဢွၵ်ႇၼႆႉ မႄႈႁၢႆႉၼႃႇ ပိူၼ်ႈသူယႃႉ။ ပေႃးႁဝ်းၵႂႃႇႁၼ်ႁင်းၽိုင်ႈ ပေႃးၵိင်ႇမႆႉၼၼ်ႉတိူၼ်းၵႂႃႇတၢင်းဢွၵ်ႇ ပိူၼ်ႈၵေႃႈဢမ်ႇယႃႉ ပိူၼ်ႈဝႃႈမႄႈႁၢႆႉၼႃႇ ယႃႉဢမ်ႇလႆႈ။ ပေႃးႁၼ်တေႃႇ ပေႃးၵိင်ႇမႆႉတိူၼ်းၵႂႃႇတၢင်းဢွၵ်ႇ ဢၼ်ၼႆႉပိူၼ်ႈၵေႃႈဢမ်ႇယႃႉ မၼ်းႁၢႆႉၼႃႇ။ ၵမ်းၼႆႉပေႃးၵႂႃႇၶုတ်းဢီႈယႃၼႃႇ ယႃထိူၼ်ႇယႃၶိူဝ်း ပိူၼ်ႈၵႂႃႇၶုတ်းဢဝ်ႁၢၵ်ႈဢီႈယႃၼၼ်ႉ ပိူၼ်ႈဢဝ်ႁၢၵ်ႈဢၼ်တိူၼ်းၵႂႃႇတၢင်းဢွၵ်ႇသိုဝ်ႈသိုဝ်ႈၶႃႈ။ ပေႃးၵူၼ်းတေသမ်ႉယႃႈ သမ်ႉယႃ ၵူၼ်းၵိၼ်ဢၢင်း ၵိၼ်ၼမ်ႉမႆႉလိူဝ်ပွင်ႇၸိူဝ်းၼႆႉ ပိူၼ်ႈၵႂႃႇၶုတ်းဢဝ်ႁၢၵ်ႈမႆႉၵေႃႈ ပိူၼ်ႈၵႂႃႇၶုတ်းၼႃႈတၢင်းဢွၵ်ႇသေလႄႈ ယွၼ်းဢဝ်ဝႆႉဢဝ် ႁႂ်ႈပဵၼ်ယႃၸႂ်ပွင်ႇၸႂ်လႅင်း။ ႁၢၵ်ႈမႆႉဢၼ်တိူၼ်းၵႂႃႇတၢင်းဢွၵ်ႇၼၼ်ႉၵေႃႈ ပိူၼ်ႈၵႂႃႇတုင်းဢဝ်ၼမ်ႉမႃးၵိၼ်လေႃးဢၢင်း မႆႉလိူဝ်ပွင်ႇ ၼမ်ႉမႆႉလိူဝ်ပွင်ႇ။ ပေႃးၸိူင်ႉၼၼ်ၵေႃႈ ပွင်ႇဝႃႈ ပီႈၼွင်ႉၶႄႇတင်းပီႈၼွင်ႉတႆးၼႆႉ မိူၼ်ၵၼ်လီလီၶႃႈ တၢင်းယုမ်ႇယမ်။ ၼႃႈတၢင်းဢွၵ်ႇၼႆႉ ပဵၼ်ၼႃႈမိူင်းဢၼ်လီလိူဝ်ပိူၼ်ႈၼႆ။ ၶႄႇမႃးဢွၼ်တၢင်းႁႃႉ တႆးမႃးဢွၼ်တၢင်းႁႃႉၼႆလႄႈ မီးၼႂ်းသိုၵ်းပိုၼ်းယူႇ။ ၵူၺ်းၵႃႈ မိူဝ်ႈၼႆႉ ၶႃႈတေလၢတ်ႈၼႄဝႃႈ တႆးႁဝ်းလႄႈ ပီႈၼွင်ႉၶႄႇၼႆႉ တၢင်းယုမ်ႇယမ်မိူၼ်ၵၼ်ၶႃႈဢေႃႈ။ လႄႈ ႁဵတ်းလွင်ႈၵူဝ်းၵႂၢႆႇၵေႃႈမိူၼ်ၵၼ်၊ လွင်ႈႁဵတ်းသြႃႇပေႇတၢင်ႇ ဢၼ်တူၺ်းလိၼ် တူၺ်းၼမ်ႉ တူၺ်းလိၼ် တူၺ်းလူမ်း တူၺ်းထၢတ်ႈ လွင်ႈဝႆႉၸဝ်ႈမိူင်း ၸိူဝ်းၼႆႉၵေႃႈမိူၼ်ၵၼ်။ ပေႃးပီႈၼွင်ႉတႆးႁဝ်းႁဵတ်းႁေႃၸဝ်ႈမိူင်းၼႆၵေႃႈ ႁေႃၸဝ်ႈမိူင်းၼႆႉ လူဝ်ႇလႆႈဢိင်လွႆမိူၼ်ၵၼ်ဢႃႈ။ တၢင်းလင်မၼ်းဢိင်လွႆ တၢင်းၼႃႈတေလႆႈမုင်ႈႁၼ်ပၢင်ႇလူင်းၵႂႃႇ ယႃႇပေမီးဢၼ်လပ်ႉမၼ်း။ ဢၼ်ၼၼ်ႉပဵၼ်ၸဝ်ႈမိူင်းဢၼ်ဢုပ်ႉပိူင်ႇဝၢၼ်ႈၼႃးလႆႈ ၵတ်းၵတ်းယဵၼ်ယဵၼ် ၵူၼ်းၼႂ်းဝၢၼ်ႈၼႂ်းၼႃး လႆႈၵႃႉမျၢတ်ႈၶၢႆမၢၼ် ႁဵတ်းၵၢၼ်သင်ၵေႃႈဢွင်ႇမၢၼ် ႁဵတ်းၵၢၼ်သင်ၵေႃႈၶိုၼ်ႈယႂ်ႇမႂ်ႇသုင် ၵူၼ်းမိူင်းၵူၼ်းဝၢၼ်ႈ ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ဢႃႇယုယိုၼ်းယၢဝ်း ႁၵ်ႉၵၼ်ၽွမ်ႉၵၼ် မီးပိင်ႇၺႃႇ မီးတၢင်းႁူႉ မီးသတိပိင်ႇၺႃႇ ႁင်းၽႂ်ႁင်းမၼ်းၶႃႈ။ ၼႆႉၵေႃႈ ၸဝ်ႈမိူင်းၵေႃႈ ႁဝ်းလူဝ်ႇတူၺ်းတၢင်းႁႂ်ႈဝႆႉၼႃႇ။ ၵမ်းၼႆႉ ယိၼ်းဝႃႈ ပီႈၼွင်ႉတႆး ၼႂ်းမိူင်းတႆး ႁဵတ်းသိူဝ်ဝႆႉၼႆၶႃႈဝႃႈ။ သိူဝ်ၼႆႉ တီႈမိူင်းထႆးၵေႃႈႁဵတ်းၶႃႈ၊ တီႈမိူင်းထႆးၼႆႉ ႁဵတ်းၼမ်ၼႃႇ၊ ႁဵတ်းလၢႆတူဝ်ၵေႃႈလႆႈၶႃႈ။ တီႈမိူင်းထႆးၼႆႉ ၶႃႈႁၼ်ၶဝ်ႁဵတ်းလၢႆတူဝ်ၼႃႇ။ ၵူၺ်းၵႃႈ လူဝ်ႇလႆႈဝၢႆႇၼႃႈမၼ်းၵႂႃႇတၢင်းလဵဝ်ၵၼ်ၶႃႈဢေႃႈ။ ပေႃးဝႃႈဝၢႆႇၵႂႃႇတၢင်းဢွၵ်ႇၼႆၵေႃႈ ဝၢႆႇတၢင်းဢွၵ်ႇမိူၼ်ၵၼ်သဵင်ႈသဵင်ႈၶႃႈ။ ပေႃးဝႃႈဝၢႆႇတၢင်းတူၵ်းၼႆၵေႃႈ ဝၢႆႇတၢင်းတူၵ်းမိူၼ်ၵၼ်၊ ပေႃးဝႃႈဝၢႆႇတၢင်းႁွင်ႇၼႆၵေႃႈ တၢင်းႁွင်ႇမိူၼ်ၵၼ်၊ ပေႃးဝၢႆႇတၢင်းၸၢၼ်းၼႆၵေႃႈ တၢင်းၸၢၼ်းမိူၼ်ၵၼ်၊ ဢဝ်ၼႃႈၵႂႃႇတၢင်းလဵဝ်ၵၼ်ၶႃႈၼႃႇ။ ဢၼ်ပေႃးႁဵတ်းဝႆႉတီႈ လူႇဝႆႉတီႈၵျွင်းၵေႃႈလီ လူႇဝႆႉတီႈၸဝ်ႈမိူင်းၵေႃႈလီ ပိူၼ်ႈဢဝ်ၵႂႃႇတၢင်းလဵဝ်ၵၼ်ၶႃႈ။ ၶႃႈႁၼ်တီႈမိူင်းထႆးၶႃႈၼႃႇ။ ၵမ်းၼႆႉ ဢၼ်ၶဝ်ႁဵတ်းဝႆႉ သိူဝ်ဢၼ်တီႈၵွင်းလင်တေႃႇၵၼ်ၼၼ်ႉၼႃႇ၊ ၵွင်လင်တေႃႇၵၼ်ဝႆႉၼၼ်ႉ မၼ်းပွင်ႇဝႃႈၸင်းၵၼ်ႁႃႉ ၵွင်လင်တေႃႇၵၼ်။ ပေႃးဝၢႆႇၼႃႈတေႃႇၵၼ်ၼႆသမ်ႉ ၶူပ်းၵၼ်ၶႃႈ သိူဝ်ၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢမ်ႇယၢပ်ႇၶႃႈ။ လွၵ်းလၢႆးၵႄႈမၼ်းၵေႃႈ ၶိုၼ်းၵႂႃႇ ဢီးၽလၢင်ႇ ဢီးဢဝ်ပလၢင်ႇမၼ်းၼႃႇ ပလၢင်ႇတီႈၼင်ႈမၼ်းၼႃႇ ႁႂ်ႈမၼ်းဝၢႆႇၼႃႈၵႂႃႇတၢင်းလဵဝ်ၵၼ်ၶႃႈ။ တၢင်းလႂ်သင်ႇထုၵ်ႇၼႆၵေႃႈ ဢဝ်သူၸဝ်ႈတူၺ်းၵၼ်ၼၼ်ႉဝႃႈ တူၺ်းဢဝ်ၸႂ်လိၼ်တီႈၼၼ်ႈဝႃႈၼႃႇ။ ၸႂ်လိၼ်ၼၼ်ႉၶႃႈဝႃႈၼႆ မၼ်းပွင်ႇဝႃႈ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်းၵၼ်ၼၼ်ႉၶႃႈ။ ပေႃးဝႃႈ ႁဝ်းၶႃႈဝႆႈၽြႃးၵေႃႈလီ ႁဝ်းၶႃႈဝႆႈသိူဝ်ၵေႃႈလီ မႃႉၵေႃႈလီ တၢင်းလင်လူဝ်ႇလႆႈမီးလွႆသုင်သုင် ပဵၼ်တီႈဢိင်မၼ်းၶႃႈ။ တၢင်းၼႃႈၼႆႉ လူဝ်ႇပဵၼ်ပၢင်ႇ မုင်ႈၸႅင်ႈႁၼ်ၵႆ ၸိူင်ႉၼႆ ၸင်ႇၵွႆႈလီၶႃႈ။ ၵမ်းၼႆႉ ဢၼ်ၼႆႉ ပိူၼ်ႈႁဵတ်းတီႈမိူင်းထႆးၶႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ พระสยามเทวาธิราช ပေႃးၵႂၢမ်းတႆးၵေႃႈဝႃႈ ၽီတႆးၼၼ်ႉၼႃႇၼေႃႈ။ တႆးႁဝ်းၼႆႉ ပွင်ႇဝႃႈ သျၢၼ် သျၢၼ် သယၢမ် သျၢမ် မိူၼ်ၵၼ်ၶႃႈ။ ပွင်ႇဝႃႈ ၽီတႆး ဢၼ်ၼႆႉၼႃႇ ပဵၼ်ၽီတႆး။ ဢၼ်ၼႆႉၵေႃႈ ပိူၼ်ႈႁဵတ်းဝႆႉ ၼိုင်ႈတီႈၼႆႉ ႁဵတ်းၼိုင်ႈသူႇၵူၺ်းၶႃႈ။ ၼိုင်ႈတီႈၼႆႉ ႁဵတ်းၼိုင်ႈသူႇၵူၺ်း၊ ယႃႇပေႁဵတ်းသွင်သူႇၼႃႇ၊ ႁဵတ်းသူႇလဵဝ်ၵူၺ်း။ ၼိုင်ႈၵျွင်းၼႆႉ ႁဵတ်းဝႆႉၼိုင်ႈသူႇ ၼိုင်ႈသူႇၵူၺ်းၼႃႇ၊ ယႃႇပေႁဵတ်းသွင်သူႇ။ ၵမ်းၼႆႉ ပေႃးဝႃႈမၼ်းမီးလၢႆသူႇၼႃႇ ပေႃးၼႆၵေႃႈ တေလႆႈဢဝ်ဝၢႆႇၼႃႈၵႂႃႇတၢင်းလဵဝ်ၵၼ်ႁႂ်ႈၼႆၶႃႈၼႃႇ။ ဝၢႆႇၼႃႈၵႂႃႇတၢင်းလဵဝ်ၵၼ်မူတ်းမူတ်းဢႃႈ။ ယႃႇပေဝၢႆႇၼႃႈၸူးၵၼ်ၼႃႇ၊ ပေႃးဝၢႆႇၼႃႈၸူးၵၼ်ၵေႃႈ တိုၵ်းၵၼ်ၼႆၼႃႇ။ လူဝ်ႇလႆႈဝၢႆႇၼႃႈၵႂႃႇတၢင်းလဵဝ်ၵၼ်သဵင်ႈသဵင်ႈၶႃႈၼႃႇ။ ယႃႇပေၵွင်ႈလင်တေႃႇၵၼ်၊ ပေႃးၵွင်ႈလင်တေႃႇၵၼ်ၵေႃႈ ၸင်းၵၼ်ဢေႃႈၼႃႇ။ ယႃႇပေဝၢႆႇၼႃႈတေႃႇၵၼ်၊ ဝၢႆႇၼႃႈတေႃႇၵၼ်ၵေႃႈ ၽိတ်းၵၼ်ဢေႃႈ။ ၶဝ်မီးၼႆႉ မီးလႅဝ်းဝႆႉၼႃႇ၊ ၼႂ်းမိုဝ်းၶဝ်ၼႆႉ မီးလႅဝ်းဝႆႉၼႃႇ၊ မီးလႅဝ်းဝႆႉ မီးလၢၵ်ႈၼၢၵ်ႈ လႅဝ်းဝႆႉၼႃႇ။ ပေႃးဝႃႈသိူဝ်ၼႆၵေႃႈ ၶဝ်မီးဢမ်းၼၢတ်ႈၼေႃႈ၊ မီးဢမ်းၼၢတ်ႈ မီးၽုင်းတၼ်းၶူဝ်းယႂ်ႇ မီးပႃႇရမီႇယႂ်ႇ ႁင်းၽႂ်မၼ်း။ ပေႃးႁဵတ်းဝႆႉသိူဝ်ၼႆၵေႃႈ ႁဵတ်းတူဝ်လဵဝ် ဝၢႆႇၵႂႃႇတၢင်းဢၼ်တီႈ တၢင်းဢၼ်မုင်ႈၸႅင်ႈႁၼ်ၵႆၼၼ်ႉ ပေႃးႁဵတ်းတူဝ်လဵဝ်။ ၵူၺ်းၵႃႈ ပေႃးႁဵတ်းသွင်တူဝ်ၵေႃႈ ႁႂ်ႈဝၢႆႇၵႂႃႇတၢင်းလဵဝ်ၵၼ်ၼႃႇ။ ၵမ်းၼႆႉ ဢၼ်ၼႆႉ ၽီတႆးၼႃႇ တီႈမိူင်းထႆးႁဵတ်း พระสยามเทวาธิราช ၼႃႇ၊ ၵႂၢမ်းဝႆႈၵေႃႈမီး ၵႃႇထႃႇၵေႃႈမီးၶႃႈ။ ဢၼ်ၼႆႉ သိုၵ်းပိုၼ်းမၼ်းမႃး မိူၼ်ၸိူင်ႉၼင်ႇၶႃႈၶႆႈၼႄဝႆႉၼၼ်ႉၼႃႇ၊ မၢၼ်ႈမႃးတိုၵ်းမိူင်းထႆး မၢၼ်ႈၼႆႉမႃးပဵၼ် 200,000 ၵေႃႉၼႃႇ၊ သိုၵ်းမၢၼ်ႈၼႆႉ သိုၵ်းမၢၼ်ႈမႃးတိုၵ်းမိူင်းထႆး။ ၵမ်းၼႆႉ သိုၵ်းထႆးၼႆႉမီးယူႇ 60,000 ၵူၺ်း၊ တႃႇတေတိုၵ်းမၢၼ်ႈၼႆႉ ႁႅင်းမၼ်းၵႂႃႇၵၼ်ၼမ်ၼႃႇ။ ႁႅင်းမၢၼ်ႈၼႆႉမီး 200,000 ၵေႃႉ၊ ႁႅင်းသိုၵ်းထႆးသမ်ႉမီးယူႇ 60,000 ၵေႃႉ။ ၶဝ်ၸဝ်ႈ ၸင်ႇတိူင်ႇပၢင်ႇ ၸဝ်ႈသင်ႇၶႃႇၶဝ် ဢဝ်ၸဝ်ႈသင်ႇၶႃႇၸဝ်ႈ ၼင်ႈသမႃႇထိ ၼင်ႈတြႃးဢွင်ႇ ပိူၼ်ႈလႆႈသၢၼ်ႇတြႃးၼႃႇ၊ ပိူၼ်ႈလႆႈသၢၼ်ႇ ဢၼ်ပိူၼ်ႈႁၼ်ၼႂ်းသၢၼ်ႇပိူၼ်ႈၼၼ်ႉၵႃႈ ၼႂ်းၺၢၼ်ႇတြႃးပိူၼ်ႈၼၼ်ႉၵႃႈ ဝႃႈႁဝ်းၶႃႈလူဝ်ႇႁဵတ်းၽီ ပႂ်ႉၸိူဝ်ႉၶိူဝ်းႁဝ်း ႁေၸဝ်ႈၼိုင်ႈ ႁဝ်းတေမိူဝ်းပၢင်းမႃးတီႈမိူင်းၼိၵ်ႈပၢၼ်ႇပုၼ်ႉ မႃးသၢင်ႈၸႂ်ပၼ်ၼႃႇ။ ယွၼ်းႁႂ်ႈၸဝ်ႈရႁၢၼ်းၶဝ်ၸဝ်ႈ ၼင်ႈတြႃး ဢၼ်ပိူၼ်ႈဢွင်ႇတြႃးပဵၼ်ရႁၼ်းတႃႇၼၼ်ႉ။ မိူင်းထႆးၼႆႉ မၼ်းၼမ်ၼႃႇၼေႃႈ ရႁၼ်းတႃႇၼႃႇ၊ မီးၵူႈမိူင်းဢႃႉ ရႁၼ်းတႃႇၼႆႉၼႃႇ။ ႁေၵေႃႈ ပိူၼ်ႈၸင်ႇမႃးႁဵတ်းႁၢင်ႈဢၼ်ၼႆႉဝႆႉ ႁဵတ်းႁၢင်ႈၽီၼႆႉဝႆႉ။ ပေႃးႁဵတ်းႁၢင်ႈၽီၼႆႉယဝ်ႉၼႆၵေႃႈ ပိူၼ်ႈၵေႃႈ ၵၢပ်ႈသွမ်းၵၢပ်ႈပၢၼ်းႁေ ဝၢၼ်းပလိၵ်ႈႁေ ထွမ်ႇတြႃးႁေ လူႇတၢၼ်းယၢတ်ႇၼမ်ႉႁေ။ ပေႃးႁဵတ်းၸိူင်ႉၼၼ်ၵေႃႈ သိုၵ်းမၢၼ်ႈဢၼ်မႃး 200,000 ၵေႃႉၼၼ်ႉၼႃႇ ဢမ်ႇၶဝ်ႈ တိုၵ်းဢမ်ႇၶဝ်ႈလႆႈၶႃႈ။ တိုၵ်းတႄႉတိုၵ်းဢႃႈ ၶဝ်မႃးတိုၵ်းၵၼ်တီႈၽယႃးတူင်းသူႇ။ ၽယႃးတူင်းသူႇၼႆႉ ပဵၼ်လႅၼ်လိၼ် မိူင်းထႆးလႄႈတင်း မိူင်းယၢင်းၸပ်းၵၼ်ၼေႃႈ။ ၽယႃးတူင်းသူႇ ၽြႃးသၢမ်သူႇၼႆႉ ၵႂၢမ်းတႆးၼႃႇ ၽြႃးသၢမ်သူႇ ၶဝ်တိုၵ်းၵၼ်ယူႇ တႄႇဝႃႈ မၢၼ်ႈၶဝ်ၶိုၼ်း လူႉလႅဝ် ၵူၼ်ႇပင်းႁႂ်ႈလႄႈ ထွႆမိူဝ်းၵႂႃႇၶိုၼ်းတင်းမူတ်းၶႃႈ။ ပွင်ႇဝႃႈ ဢၼ်ၼႆႉၼႆႉ လီတႄႉတႄႉၶႃႈ။ ၵေႃႈၵႆႇဝႆႉၼႃႇ ပီႈၼွင်ႉတႆး ပီႈၼွင်ႉထႆးၵေႃႈ ၸိုဝ်ႈဢၼ်လဵဝ်ၵၼ်ၶႃႈ။ မိူင်းထႆးၼႆႉ ၵူႈပွၵ်ႈၼႆႉ ပိူၼ်ႈႁွင်ႉဝႃႈ မိူင်းသယၢမ်းၼႆၶႃႈ။ မိူင်းၵူႈပွၵ်ႈၼႃႇ သယၢမ်းမိူင်းယိမ်ႉၼႆဝႃႈ ၵူႈပွၵ်ႈၼႃႇ။ မိူဝ်ႈလဵဝ်ၵေႃႈ ႁွင်ႉၶႃႈ မိူင်းသယၢမ်း။ ၵူၺ်းၵႃႈ ၶဝ်လႅၵ်ႈၸိုဝ်ႈ ဢမ်ႇပႆႇႁိုင်ၼႆႉ ပိူၼ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈ မိူင်းထႆးၼႆၶႃႈၼႃႇ။ ဢၼ်ၼႆႉၼႆႉ တႆးႁဝ်းၼႆႉ တိုၵ်ႉပဵၼ်သယၢမ်းယူႇၼႃႇ။ ပေႃးဝႃႈတႅမ်ႈ သျၢၼ်း သျၢၼ်းၼႆႉ ပေႃးမၢၼ်ႈတႅမ်ႈၵေႃႈ သျၢၼ်း၊ ဢင်းၵိတ်ႉတႅမ်ႈၵေႃႈ သျၢၼ်းၼႃႇ။ တိုၵ်ႉပဵၼ်ၶွင်ႁဝ်းယူႇၶႃႈ။ ဢၼ်ၼႆႉၼႃႇ ပဵၼ်ၽီတႆးႁဝ်းၼႃႇ။ ၸိုဝ်ႈၵေႃႈ ပဵၼ်ၸိုဝ်ႈ ၸဝ်ႈသယၢမ်း เทวาธิราช သယၢမ်းၼႆႉ ပဵၼ်သျၢမ်းၼၼ်ႉၼႃႇ ပဵၼ်တႆးႁဝ်းၼၼ်ႉၼႃႇ။ เทวา ၼႆႉၵေႃႈ ပဵၼ်ၽီၼၼ်ႉၼႃႇ။ เทวา ၼႆႉၼႃႇ ၵႂၢမ်းပႃႇလိ ပိူၼ်ႈဝႃႈ เทวา ၼၼ်ႉၼႃႇ။ ธิราช ၼႆႉ ပွင်ႇဝႃႈ อธิปติ ၼၼ်ႉၼႃႇ ပွင်ႇဝႃႈ ပဵၼ်ႁူဝ်ပဝ်ႈမၼ်းၼႃႇ ၼႃႇ။ ၼႂ်းၶုၼ်ၽီဢၼ်သုင်သုတ်းၼႆႉၵေႃႈ ၸိၵ်းၸွမ်ႁူဝ်ပဝ်ႈလူင်ၽီဢၼ်သုင်သုတ်း။ ၶုၼ်ၽီဢၼ်သုင်သုတ်း။ ၼႂ်းတႆးႁဝ်း ႁဵတ်းၵူဝ်းၵႆႇလႆႈၶႃႈ။ ပေႃးၶႂ်ႈလႆႈ သင်ႇမႃးတီႈလုင်းသြႃႇ လုင်းသြႃႇသူင်ႇပၼ်ၵေႃႈလႆႈ။ ဢၼ်ပဵၼ်တွင်းဢႃႉ မီးၼမ်ၼႃႇ ပဵၼ်တွင်း။ ၶႂ်ႈမိူဝ်းၵူဝ်းၵႆႇဝႆႉႁိူၼ်း ၼိုင်ႈႁိူၼ်းၼိုင်ႈသူႇ ၼိုင်ႈသူႇၵေႃႈလႆႈ။ ၶႂ်ႈမိူဝ်းၵူဝ်းၵႆႇဝႆႉၸွမ်းၵျွင်းႁဝ်း ၼိုင်ႈၵျွင်းၼိုင်ႈသူႇ ဝႆႉၼိူဝ်ၵျွင်းၶႃႈၼႃႇ။ ဝႆႉၼိူဝ်ၵျွင်း ပေႃးႁဝ်းဝႆႈၽြႃး ၵၢင်ၶမ်ႈၵၢင်ၼႂ် တေလႆႈၵုသူဝ်ႇပဵင်းၵၼ်။ ဢဝ်ဝႆႉၼိူဝ်ၵျွင်းႁဝ်း ၼိုင်ႈၵျွင်းၼိုင်ႈသူႇ ၸွမ်းၵျွင်းတႆးႁဝ်းၵေႃႈလႆႈ။ ဝႆႉၸွမ်းႁိူၼ်းႁဝ်း ၵူႈႁိူၼ်းၵူႈႁိူၼ်း ၼိုင်ႈႁိူၼ်းၼိုင်ႈသူႇၵေႃႈလႆႈ။ ဝႆႉတီႈႁဝ်းႁဵတ်းၵၢၼ်ႁဵတ်းငၢၼ်း တီႈလုမ်းႁဝ်းၵေႃႈလႆႈၼႃႇ။ ဢၼ်ၼႆႉ ၽႂ်ၶႂ်ႈလႆႈၵေႃႈ သင်ႇမႃးၼႃႇ မီးပၼ်ပူႇၸႃႇၶႃႈၼႃႇ ပဵၼ်တွင်းၶႃႈ။ ဢၼ်လမ်ၽိုတ်ႉၽိုတ်ႉၼႃႇ ၼႆႉၶႃႈတႃၶမ်းဢဝ်ၵူၺ်း ၶႃႈမႃးတၢင်းၵူၺ်းၶႃႈ။ ၵမ်းၼႆႉ ၸင်ႇဝႃႈ ဢၼ်ၼႆႉသမ်ႉ ဢႃႇၸၢၼ်ႇၶူင်ပဵင်း ဢႃႇၸၢၼ်ႇၶူင်ပဵင်း ပေႃးပဵၼ်ၵႂၢမ်းတႆးၵေႃႈဝႃႈ သြႃႇၶူင်ပဵင်း ပဵၼ်သြႃႇၼႆႉလႄႈ ပဵၼ်သြႃႇမိူၼ်ႁဝ်းၶႃႈၼႆႉ သြႃႇတွၵ်ႇပေႇတၢင်ႇၵႃႇလႃႇ သြႃႇတႆႈတဵၼ်းတႆႈဢၢင်းတႆႈၼမ်ႉမၼ်း ယဝ်ႉၵေႃႈ မၼ်းၸဝ်ႈၼႆႉ ၵတ်ႉၶႅၼ်ႇပိင်ႇၺႃႇ လေႃးၵ လွင်ႈၼမ်ႉသမုတ်ႉတရႃႇ ၼမ်ႉထၢတ်ႈလိၼ်ပထဝီႇ လွင်ႈထၢတ်ႈၼမ်ႉထၢတ်ႈလိၼ် ထၢတ်ႈလူမ်းထၢတ်ႈၾႆး ႁူႉၵူႈမဵဝ်း။ ၽူၼ်တေတူၵ်းမိူဝ်ႈလႂ် မွၵ်ႇၵုမ်ႈတေလူင်းမိူဝ်ႈလႂ် မၼ်းၸဝ်ႈႁူႉလႆႈ ႁူႉလွင်ႈၼမ်ႉလိၼ်ႁိၼ်ၽႃ ႁူႉလွင်ႈၼမ်ႉၵတ်ႉၵူၼ်း လၢမ်းလႆႈၸႂ်ၵူၼ်း ႁူႉၼႃႈၵေႃႈႁူႉၸႂ်ၼႆဝႃႈ ႁၼ်ၼႃႈၵေႃႈႁူႉၸႂ်ၼႆ။ ဢၼ်ၼႆႉ ဢႃႇၸၢၼ်ႇၶူင်ပဵင်း ပဵၼ်ၽူႈမီးပိင်ႇၺႃႇ။ ၵႂၢမ်းတႆးၼႆႉ ပိူၼ်ႈႁွင်ႉဝႃႈ ၵျူးၵေႃႇလႅင်းၼႆဝႃႈ ၵျူးၵေႃႇလႅင်းၼႆၼႃႇ ၵျူးၵေႃႇလႅင်းၼႆၵေႃႈႁွင်ႉ ၵျူးၵေႃႇလႅင်းၼႆၵေႃႈႁွင်ႉၼႃႇ ၵႂၢမ်းတႆးၼႃႇ။ ၵမ်းၼႆႉ မိူၼ်ၸိူင်ႉၶႃႈတေဢဝ်မႃးၼႄၼႆႉသမ်ႉ ၼႆႉ ပေႃးႁဵတ်းၼႆၵၼ်ၼႆႉ ပိူၼ်ႈဝႆႉလႃးလႃး ၸိူင်ႉၼႆၼႆႉၼႃႇ ပိူၼ်ႈဝႆႉ။ ပေႃးႁဵတ်းႁၢင်ႈၶုၼ်ၽီၼႆႉ ပိူၼ်ႈဢဝ်ၵႂႃႇတၢင်းလဵဝ်ၵၼ်ၼႃႇ။ မီးလၢႆၸဝ်ႈ လၢႆပႃး လၢႆဢူင်ၵေႃႈလႆႈ ႁႂ်ႈဝၢႆႇၵႂႃႇတၢင်းၼႆႉ ဝၢႆႇၵႂႃႇတၢင်းလဵဝ်ၵၼ် ႁဵတ်းၼႆၶႃႈၼႃႇ။ တၢင်းၼႃႈ ယႃႇပေမီးသင်လပ်ႉလႃးလႃး ဢဝ်ဝၢႆႇၵႂႃႇတၢင်းၼႃႈ ၸိူင်ႉၼႆ ၶဝ်ၸဝ်ႈတေၸွႆႈႁဝ်းၼႃႇ။ ဢၼ်ၼႆႉ ၵူဝ်းၵႆႇလႆႈၵူႈမဵဝ်းမဵဝ်း ၵၢၼ်ငၢၼ်း ၵၢၼ်ငိုၼ်း ၵၢၼ်ပၢႆးမၢၵ်ႈမီး ၵၢၼ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း ၵၢၼ်ယူႇသဝ်း ၵၢၼ်ယူႇလီလွတ်ႈၽေး ဢၼ်ၼႆႉ ၵူဝ်းၵႆႇလႆႈ။ ဢၼ်ၼႆႉသမ်ႉ ပေႃးၶႂ်ႈမီးပိင်ႇၺႃႇၼႃႇ ပိင်ႇၺႃႇတၢင်းလၵ်းလႅမ် ႁူႉလၢႆၽၢႆႇလၢႆတၢင်းၼႃႇ လွင်ႈလွၵ်းလၢႆး လိင်ႉလွၵ်း လဵၼ်ႈလွၵ်း လဵၼ်ႈလၢႆး ၵူႈပိူင်ပိူင် ၵူႈၸိူဝ်ႉၸိူဝ်ႉ ၶဝ်ၸဝ်ႈၸိူဝ်းၼႆႉ ၶဝ်ၸဝ်ႈၵတ်ႉၶႅၼ်ႇလူင်ႉလႅၼ်ႇ လွင်ႈပိင်ႇၺႃႇ လွင်ႈၵပ်းသိုပ်ႇၵူၼ်း လွင်ႈမေႃပူၵ်းပွင်ၵူၼ်း လွင်ႈမေႃဝၢင်းၽႅၼ်ၵၢၼ်ငၢၼ်း ၵူႈပိူင်ပိူင် ၶဝ်ၸဝ်ႈၵတ်ႉၶႅၼ်ႇ။ ၵူဝ်းၵႆႇယဝ်ႉၵေႃႈ ယွၼ်းပိုင်ႈပႃႇရမီႇၶဝ်ၸဝ်ႈ ႁဝ်းၵေႃႈတေလႆႈပဵၼ်ၵူၼ်း မီးလုၵ်ႈလၢၼ်ဢၼ်ၵတ်ႉၶႅၼ်ႇ မီးလုၵ်ႈမီးလၢင်းၵေႃႈၵတ်ႉၶႅၼ်ႇ မီးလုၵ်ႈမီးလၢၼ်ၵေႃႈၵတ်ႉၶႅၼ်ႇ လုၵ်ႈဢွၼ်ႇၵေႃႈဝႃႈငၢႆႈထွမ်ႇၵႂၢမ်း ၵွပ်ႈပိူဝ်ႈဝႃႈ လုၵ်ႈဢွၼ်ႇၼႆႉၶဝ်ၵျိူၵ်ႈၵူၼ်းထဝ်ႈ ၵူၼ်းထဝ်ႈၼႆႉၶဝ်ၵျိူၵ်ႈလုၵ်ႈဢွၼ်ႇ။ ပေႃးႁဝ်းၵူဝ်းၵႆႇဝႆႉ မဵဝ်းဢၼ်မီးတၶူဝ်းယႂ်ႇ ၼႆ လုၵ်ႈဢွၼ်ႇၼႆႉ ၶဝ်ပဵၼ်ၵူၼ်းၸိုၼ်ႈသႂ် ၵူၼ်းၶၢဝ်သႂ် မိူၼ်ၼင်ႇၼမ်ႉသႂ်သႂ် ဢဝ်သီသင်သႂ်ႇၵေႃႈပဵၼ်ဢၼ်ၼၼ်ႉ မိူၼ်ၼင်ႇၽႅၼ်ႇၶၢဝ် ဢဝ်သီဢၼ်လႂ်ယွမ်ႉၵေႃႈပဵၼ်ၵႂႃႇသီၼၼ်ႉ။ လုၵ်ႈဢွၼ်ႇၼႆႉမၼ်းၶၢဝ် မိူၼ်ၼင်ႇၽႅၼ်ႇၶၢဝ် မိူၼ်ၼင်ႇၼမ်ႉသႂ်။ ပေႃးၸိူင်ႉၼၼ် ပေႃးႁဝ်းၵူဝ်းၵႆႇ မဵဝ်းလႂ်ၵေႃႈ ထၢတ်ႈၸိူဝ်းၼႆႉၼႆႉ တေၸွႆႈႁႂ်ႈလုၵ်ႈလၢၼ်ႁဝ်း ပဵၼ်ၸိူင်ႉၼၼ်ၶႃႈဢေႃႈ။ ဢၼ်ၼႆႉမီးၼႂ်းၵျၢမ်း မီးၼႂ်းလိၵ်ႈၼႂ်းလၢႆး ၶႃႈႁဝ်းၵေႃႈ လႆႈႁူႉမႃးႁေလႄႈ မႃးတွတ်ႈတႆႇၶႆႈၼႄ ပေႃႈမႄႈပီႈၼွင်ႉႁဝ်းၶဝ်ၼႃႇ။ ႁဝ်းလူဝ်ႇၵူဝ်းၵႆႇ ဢၼ်လီ ဢၼ်ထွတ်ႈ ဢၼ်မျၢတ်ႈ ဝႆႉၸပ်းႁိူၼ်းႁဝ်းၼိုင်ႈသူႇ။ ႁဝ်းၵျိူၵ်ႈဢူင်လႂ်ၵေႃႈလႆႈ ႁဝ်းၵျိူၵ်ႈၸဝ်ႈလႂ်ၵေႃႈလႆႈ ႁဝ်းၵျိူၵ်ႈပၢႆးလႂ်ၵေႃႈလႆႈ ႁဝ်းၵျိူၵ်ႈမဵဝ်းလႂ်ၵေႃႈလႆႈ။ ႁဝ်းၶႂ်ႈပဵၼ်သထေး ႁဝ်းၵေႃႈဢဝ်ထၢတ်ႈပုင်ႇ သထေးႁႃႈပႃး သထေးၸေႃးတိၵ သထေးၸႃႇတိလ သထေးပုင်ႇၼၵ သထေးၶဝ်ၸဝ်ႈႁႃႈပႃး မႃးၵူဝ်းၵႆႇၵေႃႈလႆႈ ၶႂ်ႈပဵၼ်သထေး။ ႁဝ်းႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း ၶႂ်ႈႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁႂ်ႈဢွင်ႇ ႁဝ်းလူဝ်ႇၵူဝ်းၵႆႇၸဝ်ႈသယၢမ်းတေႇဝႃႇထိရၢတ်ႈ။ ႁဝ်းၶႂ်ႈမီးပိင်ႇၺႃႇ မေႃဢုပ်ႇ မေႃလၢတ်ႈ မေႃၵပ်းသိုပ်ႇၵူၼ်း မေႃဝၢင်းၽႅၼ် မေႃပူၵ်းပွင်ၼႆၵေႃႈ ႁဝ်းၵူဝ်းၵႆႇၸဝ်ႈသုၼ်းၸိုဝ်ႇၶဝ် သုၼ်းဝူးၶဝ် သုၼ်းပိင်းၶဝ် လႄႈ ဢႃႇၸၢၼ်ႇၶူင်ပဵင်းၶဝ် ၸိူဝ်းၼႆႉ။ ပေႃးဢမ်ႇၼၼ်ၵေႃႈ ႁဝ်းၶႂ်ႈႁႂ်ႈၸိူဝ်ႉၸၢတ်ႈႁဝ်းမီးပႃႇရမီႇ ႁႂ်ႈႁဝ်းမီးပႃႇရမီႇ မီးဢမ်းၼၢတ်ႈ ႁိူဝ်ႈႁိူင်းပိူင်းသႂ် မိူၼ်ၼင်ႇပိူၼ်ႈၼႂ်းၵမ်ႇၽႃႇ ၵူႈမိူင်းမိူင်းလႆႈၼႆႉ ႁဝ်းၵေႃႈလူဝ်ႇၵူၵ်းၵႆႇ ၸဝ်ႈသိူဝ်ၶၢၼ်ၾႃႉ မႁႃႇရႃႇၸႃႇ ဝႆႉၼိုင်ႈႁိူၼ်းၼိုင်ႈသူႇ ၼိုင်ႈႁိူၼ်းၼိုင်ႈသူႇ ႁဵတ်းၼႆၶႃႈ။ ဢေႃႈၶႃႈ ဢၼ်ၵမ်းၶႃႈတႅမ်ႈလူင်းၵႂႃႇတီႈ ဢၼ်တီႈသြႃႇမိူင်းလီၼႆႉ ပဵၼ်လိၵ်ႈတႆးၶႃႈၼႃႇ ၵမ်းၶႃႈသူင်ႇၵႂႃႇဝႃႈ။ ဢေႃႈၶႃႈ ဢေႃႈၶႃႈ တႅမ်ႈလိၵ်ႈတႆးလၢႆလၢႆၶႃႈၼႃႇ သြႃႇမိူင်းလီၼႆႉၼႃႇ။ ဢေႃႈ တႅမ်ႈလိၵ်ႈတႆးၶႃႈၼႃႇ ၵမ်းၶႃႈသူင်ႇၵႂႃႇပၼ်ၼႃႇ ၼႃႇ ၶႃႈတိုၵ်ႉထၢႆႇထွတ်ႈသူတ်းယူႇ။ ပေႃးႁဝ်းၶႂ်ႈႁႂ်ႈႁဝ်းမီးၽုင်းတၢင်းၶူဝ်း ႁႂ်ႈႁဝ်းမီးပႃႇရမီႇ ႁႂ်ႈၸိူဝ်ႉၸၢတ်ႈႁဝ်း ယႃႇပေပဵၼ်ၶီႈၶႃႈပိူၼ်ႈၼႆႉ ႁဝ်းလူဝ်ႇၵူၵ်းၵႆႇ ၸဝ်ႈသိူဝ်ၶၢၼ်ၾႃႉ မႁႃႇရႃႇၸႃႇ ၼိုင်ႈႁိူၼ်းၼႆႉ ႁဝ်းမီးၼိုင်ႈသူႇ ၼိုင်ႈသူႇ ဢၼ်မၼ်းပဵၼ်ၶူးတႆးႁဝ်း လွင်ႈမိူဝ်ႈၵွၼ်ႇမိူဝ်ႈမိုၼ်ႉၶႃႈ ၸဝ်ႈသိူဝ်ၶၢၼ်ၾႃႉ မႁႃႇရႃႇၸႃႇၼႆႉ ပဵၼ်ၶူးၼႃႇ ပဵၼ်ၶူး ပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဢၼ်မီးပႃႇရမီႇ မီးဢမ်းၼၢတ်ႈ လႄႈ မီးၸႂ်ထမ်းတြႃးၽဵင်ႇပဵင်း။ မၼ်းၸဝ်ႈၵႂႃႇတိုၵ်းမိူင်းလႂ်ၵေႃႈ မၼ်းဢမ်ႇလႆႈတိုၵ်းႁႂ်ႈမိူင်းၶႃႈ။ ပေႃးၵႂႃႇႁွတ်ႈယဝ်ႉၼႆ မၼ်းၵႂႃႇဢုပ်ႇဝႃႈ တေတိုၵ်းႁဝ်းၼႆ တေႁူမ်ႈပွင်းႁဝ်းၼႆ ၵူၼ်းမိူင်းၵူႈပွၵ်ႈၼႆႉ ၶဝ်မီးသဵတ်ႈၸႃႇၼႃႇ။ ပေႃးၵႂႃႇႁွတ်ႈမႃး ဝၢၼ်ႈလႂ်မိူင်းလႂ်ၵေႃႈ ပိူၼ်ႈၵေႃႈဝႃႈ ႁဝ်းဢမ်ႇတိုၵ်း ႁဝ်းတေႁူမ်ႈပွင်း ၸဝ်ႈႁဝ်းၵူၺ်းၼႃႇ။ ၵွပ်ႈပိူဝ်ႈဝႃႈ ပီႈၼွင်ႉၶႄႇၶဝ်ဝႃႈ ပေႃးတိုၵ်းသိူဝ်ၶၢၼ်ၾႃႉၼႆ ဝၢၼ်ႈမိူင်းပဵၼ်ၽိုၼ်းပဵၼ်ၾႆး ယႃႇပေတိုၵ်းမၼ်း။ ပေႃးမႃးၵေႃႈ ဢုပ်ႇမၼ်းလီလီႁေ ၶႂ်ႈလႆႈသင်ၵေႃႈ ဢုပ်ႇၵၼ်ႁေၵေႃႈ ပၼ်ၵၼ်ႁေ ၸွႆႈၵၼ်ႁေ ပေႃးၶႂ်ႈၽၢၼ်ႇတၢင်းၵေႃႈ ပၼ်ၵႂႃႇ ပၼ်ၽၢၼ်ႇၵႂႃႇ ယႃႇပေတိုၵ်းသိူဝ်ၶၢၼ်ၾႃႉၼႆ ၶႄႇၶဝ်ဝႃႈဝႆႉၸိူင်ႉၼၼ်။ ၼႂ်းပိုၼ်းၶႄႇတႅမ်ႈဝႆႉဝႃႈ ပၢၼ်တႆး ၶုၼ်ႁေႃၶမ်းၵူႈပွၵ်ႈ ဢၼ်တေႃႇၵွၼ်ႇၵၼ်တင်းၶႄႇၼႆႉ ပဵၼ်ၸဝ်ႈသိူဝ်ၶၢၼ်ၾႃႉ ဝႃႈၸိူင်ႉၼၼ်။ ဢၼ်တေႃႇၵွၼ်ႇလႆႈတင်းၶႄႇ ပဵၼ်ၸဝ်ႈသိူဝ်ၶၢၼ်ၾႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပႃႇရမီႇၸဝ်ႈယႂ်ႇ ၸဝ်ႈသိူဝ်ၶၢၼ်ၾႃႉၼႆႉ ႁဝ်းလူဝ်ႇၵူၵ်းၵႆႇဝႆႉ ၼိုင်ႈႁိူၼ်းၼိုင်ႈသူႇ ၼိုင်ႈႁိူၼ်းၼိုင်ႈသူႇ။ မၼ်းမိူၼ်ႁိုဝ်ၼႆ မိူၼ်ၼင်ႇၽြႃးပဵၼ်ၸဝ်ႈႁဝ်း တီႈမိူင်းထႆးၼႆႉ ပိူၼ်ႈႁွင်ႉဝႃႈ ၽြႃးပုတ်ႉထၸဝ်ႈလူင်ၼႆဝႃႈ ၶုၼ်ႁေႃၶမ်းၼႆႉၼႃႇ ၽြႃးပုတ်ႉထၸဝ်ႈလူင် မိူၼ်ၼင်ႇၶုၼ်ႁေႃၶမ်းပႃးတီႈႁႃႈၼႃႇ ၵူၼ်းၵူၵ်းၵႆႇၼႆႉ ၼမ်ဝႃႈၼမ်ဢႃႉ ၶုၼ်ႁေႃၶမ်းပႃးတီႈႁႃႈၼႆႉ ယဝ်ႉၵေႃႈ ၶုၼ်ႁေႃၶမ်းပႃးတီႈၵဝ်ႈၼႃႇ ဢၼ်ၼႆႉၵေႃႈ ပိူၼ်ႈၵူၵ်းၵႆႇ ၶႂ်ႈဝႃႈမီးၵူႈႁိူၼ်းၵေႃႈဝႃႈလႆႈၶႃႈၼႃႇ။ ပေႃးဝႃႈၸဝ်ႈလႂ်လႄႈ ၵူၼ်းမိူင်းႁၼ်ဝႃႈ မီးၸႂ်ထမ်းတြႃး မီးၸႂ်မဵတ်ႉတႃႇ ယဝ်ႉၵေႃႈမီးပႃႇရမီႇ မီးဢမ်းၼၢတ်ႈ ဢမ်ႇပေႉၵိၼ်ၵူၼ်းမိူင်း ဢမ်ႇၼိပ်ႉၸၵ်းၵူၼ်းမိူင်း ဢမ်ႇႁဵတ်းလွင်ႈလိူတ်ႇမႆႈပၼ်ၵူၼ်းမိူင်းၼႆ ပေႃးၶဝ်တၢႆၵႂႃႇၵေႃႈ ပိူၼ်ႈၵေႃႈႁဵတ်းႁၢင်ႈၶဝ်ၵူၵ်းၵႆႇဝႆႉ ၸိူင်ႉၼၼ်ၶႃႈဢေႃႈ။ ႁဵတ်းႁၢင်ႈၵူၵ်းၵႆႇဝႆႉ ႁဝ်းၶႃႈလူဝ်ႇၵူၵ်းၵႆႇ ႁဝ်းၶႃႈလူဝ်ႇၵူၵ်းၵႆႇ ပေႃးၵူၵ်းၵႆႇၽြႃးလၢႆလၢႆတႄႉ ဢမ်ႇပႆႇယဝ်ႉၶႃႈ။ ၵႂၢမ်းမၢၼ်ႈၼႆႉ ဝႃႈၸိူင်ႉၼၼ်ၶႃႈ။ မၢၼ်ႈၶဝ်ၼႆႉ မၢၼ်ႈၼႆႉၵေႃႈ ပဵၼ်သြႃႇႁဝ်းၵေႃႈ မိူဝ်ႈပဵၼ်တွၼ်ႈၵျွင်း ႁဝ်းၵေႃႈယူႇၵျွင်းမၢၼ်ႈၶႃႈ။ ႁဝ်းဝႃႈ မၢၼ်ႈၼႆႉ ပိူၼ်ႈသွၼ်ဝႃႈ ၵူၵ်းၵႆႇၽြႃးၼႆႉ မၼ်းဢမ်ႇယဝ်ႉ၊ ၵၢၼ်သင်ၵေႃႈယဝ်ႉ ပေႃးဢမ်ႇပႆႇပႃးၽီ မၼ်းဢမ်ႇယဝ်ႉ ဢမ်ႇယဝ်ႉႁႂ်ႈမဵဝ်းၼႆဝႃႈ။ မၼ်းတေလႆႈပႃးၽီ ၸင်ႇၵွႆႈယဝ်ႉ။ မိူဝ်းတူၺ်းမိူင်းမၢၼ်ႈၶႃႈလႄႈ၊ မိူင်းမၢၼ်ႈၼႆႉ ပိူၼ်ႈလိူဝ်သေၽြႃးပဵၼ်ၸဝ်ႈ သူႇယႂ်ႇသူႇလူင်ယဝ်ႉ ပိူၼ်ႈၵေႃႈမီးထႅင်ႈၽီပိူၼ်ႈၼိုင်ႈ၊ ၽီပိူၼ်ႈၼမ်ၼႃႇ ၽီမၢၼ်ႈၼႆႉ။ ဢၼ်ၼႆႉတႄႉ ၶႃႈဢမ်ႇလၢတ်ႈဢႃႈ၊ ၵမ်းသူတေၸဝ်ႈဝႃႈ သူၸဝ်ႈတေဝႃႈ ၼႄႉၼမ်းၵႂႃႇ ၵႂႃႇဝႆႈၽီမၢၼ်ႈ။ ၽီမၢၼ်ႈၼႆႉၼမ်ၼႃႇၼႃႇ။ မိူဝ်ႈႁဝ်းၶႃႈပဵၼ်ၵူၼ်းၼုမ်ႇၼႆႉ ႁဵတ်းၵေႃႉမၢၼ်ႈ တႆးၵေႃႉမၢၼ်ႈၵေႃႈ ပႃးၵႂႃႇလႄႇမိူင်းမၢၼ်ႈၼႃႇ။ ပိူၼ်ႈ ဢူဝ်း မီးၼမ်ၼႃႇ ၽီမၢၼ်ႈ ပိူၼ်ႈႁဵတ်းပွႆးႁေ ဝႆႈၽီပိူၼ်ႈၼႆႉ ဝႆႈတႄႉဝႆႈဝႃႈ ၼႃႇ ၽီမၢၼ်ႈ ၼမ်ၼႃႇ။ ဢၼ်ပီႈၼွင်ႉတႆးႁဝ်းၼႆႉ ၸူးငၢႆႈၼႃႇ ၸူးငၢႆႈၼႃႇ။ ယုမ်ႇတႄႉယုမ်ႇ ယုမ်ႇၽြႃးပဵၼ်ၸဝ်ႈ ယုမ်ႇၽီ ယုမ်ႇတင်းသွင်မဵဝ်းဢႃႈ။ ၵူၺ်းၵႃႈ မၼ်းဢမ်ႇသမိူဝ်တူၼ်ႈသမိူဝ်ပၢႆၼႃႇ။ ၸႂ်ႁဝ်းၼႆႉၼႃႇ ၸႂ်တႆးႁဝ်းၵမ်ႈၽွင်ႈၼႆႉ လွင်ႈတၢင်းယုမ်ႇယမ်ၼႆႉ ဢမ်ႇသမိူဝ်တူၼ်ႈ ဢမ်ႇသမိူဝ်ပၢႆ။ မၼ်းၸႂ်ႈဝႃႈ ငဝ်ႈတေႃႇပၢႆၼႆႉ မၼ်းႁဵတ်းမိူၼ်ၵၼ်ၼႆႉ မၼ်းၼပ်ႉတေႃႇမီးၶႃႈ။ ပေႃးႁဝ်းၵူၼ်းႁဝ်း ပေႃးႁဝ်းၶႂ်ႈႁႂ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ႁဝ်းလူဝ်ႇမီးလွင်ႈမၼ်ႈၵိုမ်း ငဝ်ႈတေႃႇပၢႆၼႃႇ။ ပေႃးႁဝ်းတေယုမ်ႇၽြႃးၼႆၵေႃႈ ႁဝ်းတေႃႇၼႃႈၵေႃႈ လူဝ်ႇလႆႈၼပ်ႉထိုဝ်၊ လပ်ႉလင်ၵေႃႈ လူဝ်ႇလႆႈၼပ်ႉထိုဝ်ၼႃႇ။ တေႃႇၼႃႈၵေႃႈ လူဝ်ႇလႆႈၼပ်ႉယမ်၊ လပ်ႉလင်ၵေႃႈ လူဝ်ႇလႆႈၼပ်ႉယမ်။ ဢမ်ႇၸႂ်ႈဝႃႈ မိူဝ်ႈၵႂႃႇၸမ်ၵေႃႈယုမ်ႇ ပေႃးၵႂႃႇၵႆဢဝ်ၼႆ ဢမ်ႇၵႃႈႁိုဝ်ၼႆၼႆႉ ၼၼ်ႉပိူၼ်ႈဝႃႈ မၼ်း မၼ်းသမႂ်ႇတူၼ်ႈ သမႂ်ႇပၢႆၼႆဝႃႈ။ ငဝ်ႈမၼ်း လႄႈ ပၢႆမၼ်း ၽဵင်ႇၵၼ်ၼႆၶႃႈၼႃႇ၊ ၽဵင်ႇၵၼ်။ မၼ်းလူဝ်ႇၼပ်ႉထိုဝ်ၽဵင်ႇၽဵင်ႇဢႃႈ။ ႁဝ်းၼပ်ႉထိုဝ်ၸဝ်ႈမိူင်းၵေႃႈ မိူၼ်ၵၼ်ၼႃႇ။ ပေႃးဝၼ်းႁဝ်းၶိုၼ်ႈၸဝ်ႈမိူင်းလႆႈ ႁဝ်းသိုဝ်ႉတၢင်းလူႇတၢင်းတၢၼ်း ၶဝ်ႈယႃႇၵူႉဝႃႈ ၶဝ်ႈတူမ်ႈလႅမ်ဝႃႈ ၶဝ်ႈတေႃႇဝႃႈ ၶဝ်ႈတႅၼ်ဝႃႈ ၶဝ်ႈမုၼ်းၶဝ်ႈပွင်း ႁဝ်းၵေႃႈဝႆႈ။ ဝၼ်းႁဝ်းၵေႃႈဝႆႈၸဝ်ႈမိူင်း ႁဝ်းၵေႃႈဝႆႈတႄႉဝႆႈဝၢင်းၵေႃႈ ၼႃႇ။ ပေႃးထိုင်ႁဝ်းၵေႃႈဝႆႈၼႆသမ်ႉ ႁဝ်းဢမ်ႇၵႂႃႇလုမ်းလႃးပိူၼ်ႈၼႃႇ ၼႃႇ။ ႁူဝ်ၵေႃႈပၼ်ဝူဝ်းၵႂၢႆးၶဝ်ႈ ဝူဝ်းၵႂၢႆးၵႂႃႇၶီႈၼိူဝ်ဝၢင်းၵေႃႈမီး၊ ႁူဝ်ၵေႃႈပင်း မွၵ်ႇမေႃႈၼမ်ႉၵေႃႈဢမ်ႇၵႂႃႇပုတ်ႈ ၼႃႇ။ ၶဵင်ႇၸဝ်ႈမိူင်းၵေႃႈဢမ်ႇၵႂႃႇလုမ်းလႃး ပွႆႇႁူၵ်းႁူၵ်းႁၢမ်းႁၢမ်း ပေႃးလူဝ်ႇဝႆႈ ၸင်ႇၵွႆႈၵႂႃႇၽဵဝ်ႈႁဵတ်းၼႆၼႆႉ မၼ်းမိူၼ်ၸိူင်ႉဝႃႈ မိူဝ်ႈႁဝ်းလူဝ်ႇ ႁဝ်းၵႂႃႇႁႃ၊ ပေႃးႁဝ်းဢမ်ႇလူဝ်ႇ ႁဝ်းဢမ်ႇၵႂႃႇႁႃ။ ဢၼ်ၼႆႉပိူၼ်ႈႁွင်ႉဝႃႈ မၼ်းတႃႇသေႇၼႆၵေႃႈ ၵႂၢမ်းတႆးႁဝ်းၼေႃႈ မၼ်းတႃႇသေႇ။ ႁဝ်းမႃးတူၺ်းပီႈၼွင်ႉၶႄႇၼႆႉၼႃႇ တီႈႁဝ်းၶႃႈယူႇၼႆႉၼႃႇ တီႈၸမ်ၸမ်ၶႃႈယူႇၼႆႉ မီးပဵၼ် ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ တီႈႁိမ်းႁိမ်းၶႃႈယူႇၼႆႉ မီးပႅတ်ႇတီႈဢႃႈ ၸဝ်ႈမိူင်းၶႄႇၼႆႉ ႁဵတ်းႁၢင်ႈၶႄႇဝႆႉၼႂ်းႁႃႉၼႃႇ ႁဵတ်းႁၢင်ႈၵူၼ်းၸၢႆး ယူႇလီပီႈသၢၼ်း ႁႄႉၵေႃႈမီးၼူတ်ႇႁႄႉၼၼ်ႉၼႃႇ ႁဵတ်းႁၢင်ႈၵူၼ်းၸၢႆးဝႆႉၼႂ်း ၶဝ်ၵေႃႈမီးၸိုဝ်ႈၶဝ်ၼႃႇ ၸဝ်ႈၼႆႉ ၸဝ်ႈၼႆႉၼၼ်ႉၼႃႇ ၵေႃႈၼႃႇ ၶႃႈဢမ်ႇတွင်း ပဵၼ်ၵႂၢမ်းၶႄႇၼႃႇၼေႃႈ။ ၵႃႈတီႈၽၵ်းတူၵေႃႈ မီးၵူၼ်းၸၢႆးသွင်ၵေႃႉ ႁဵတ်းႁၢင်ႈၵူၼ်းၸၢႆးပႂ်ႉဝႆႉၼႃႇ ယိပ်းႁွၵ်ႇႁႄႉ ၶဝ်ပတ်းပူလူမေးလုမ်းလႃးၼႃႇ ၵူႈဝၼ်းၶႃႈ ၵူႈဝၼ်းၶႃႈ ၽုၺ်ႇၵူႈဝၼ်းၶႃႈ ၸဝ်ႈမိူင်းၶဝ်ၼႆႉ ၽုၺ်ႇၵူႈဝၼ်း ၽုၺ်ႇၽၵ်းတူၼႃႇ ယဝ်ႉၵေႃႈပတ်းၵူႈၼႂ် မိူၼ်ၼင်ႇႁိူၼ်းႁဝ်းၼႆႉ မီးၼႂ်းၵၢင်ၵဵင်းမႂ်ႇၼႆႉ မီးၼႂ်းၵၢင်ဝဵင်းၼႆႉ ပေႃးဝႃႈသူၸဝ်ႈမႃး ပေႃးသူၸဝ်ႈဢမ်ႇႁၼ်ၸဝ်ႈမိူင်းၶႄႇ မႃးလႄႈၶႃႈ ပႃးၵႂႃႇလႄႇ ပႅတ်ႇႁေႃၼႃႇ ၸမ်ၸမ်ၶႃႈၼႆႉ ပႅတ်ႇႁေႃၼႃႇ ႁေႃၸဝ်ႈမိူင်းၶဝ်ၼႃႇ မီးပႅတ်ႇတီႈ ပတ်းၵူႈဝၼ်းဢႃႈ ၽုၺ်ႇၽၵ်းတူၵူႈဝၼ်းဢႃႈ ၵၢင်ၼႂ်ပတ်း ပတ်းႁႂ်ႈတႆႈတဵၼ်းႁွမ်ႁႂ်ႈ ႁၢင်ႈဢၼ်ႁဵတ်းဝႆႉႁၢင်ႈၶႄႇၵေႃႈ ၼင်ႈတုၵ်းသုၵ်းၼၼ်ႉၼႃႇ။ ပီႈၼွင်ႉတႆးႁဝ်းၵေႃႈ လူဝ်ႇလုမ်းလႃး လုမ်းလႃးၽြႃးပဵၼ်ၸဝ်ႈၵေႃႈ ၶႃႈၶႂ်ႈလၢတ်ႈတႄႉဝႃႈ ႁႂ်ႈလုမ်းလႃး လႄႈၵေႃႈ လူဝ်ႇမီးၼမ်ၼႃႇ ၽြႃးမီးသူၵေႃႈလႆႈ သၢမ်သူၵေႃႈလႆႈ ႁႃႈသူၵေႃႈလႆႈ ၶႂ်ႈမီးလၢႆသူၵေႃႈမီး လူဝ်ႇၵႆႉၸဵတ်ႉပၼ်ၼႃႇ ဢဝ်ၽႅၼ်ႇၼႆႉၸဵတ်ႉပၼ် ပွတ်ႈပၼ် ႁႂ်ႈမႂ်ႇတႃႇသေႇ တီႈၼင်ၸဝ်ႈၵေႃႈ ပတ်းပၼ်ၼႃႇ ပတ်း ဢမ်ႇဢဝ်ယူႇပတ်းၼႃႇ ဢဝ်ၽႅၼ်ႇမႂ်ႇမႂ်ႇပတ်း ဢဝ်ၽႅၼ်ႇမႂ်ႇမႂ်ႇပတ်း ၼႆႉသိုဝ်ႉဝႆႉၽႅၼ်ႇမႂ်ႇ ႁႂ်ႈၸုပ်ႉၼမ်ႉ ႁႂ်ႈၸဵတ်ႉၼႃႈၸဵတ်ႉတႃ ၽြႃးပဵၼ်ၸဝ်ႈၼႃႇ ၸဵတ်ႉႁႂ်ႈႁိူင်းပိူင်းသႂ်ဝႆႉ ၸဵတ်ႉၵူႈဝၼ်းၵေႃႈလႆႈၼႃႇ ၽႅၼ်ႇမႂ်ႇမႂ်ႇၼႃႇ ပေႃးၸဵတ်ႉယဝ်ႉတၵ်ႉႁေ ႁႂ်ႈၶိုၼ်းမႃးၸဵတ်ႉထႅင်ႈ တူဝ်ၵူၼ်းႁဝ်းတင်းလၢင်ႉၼႃႈၵူႈဝၼ်းၼႃႇ ၽြႃးတီႈမိူင်းမၢၼ်ႈၼႆႉမီးသူ ၶဝ်ၸဵတ်ႉၼႃႈၵူႈဝၼ်းၼႃႇ သုၵ်ႈၼႃႈၵူႈဝၼ်း ၽြႃးတီႈမိူင်းမၢၼ်ႈၵေႃႈမီးသူ မိူင်းတႆးႁဝ်းၼႃႇ လူဝ်ႇႁဵတ်း ႁဝ်းၵေႃႈၵူဝ်းၵႆႇၽြႃးပဵၼ်ၸဝ်ႈ ယဝ်ႉၵေႃႈ ပီႈၼွင်ႉၶႄႇၼႆႉ ပိူၼ်ႈဝႃႈ ထၢတ်ႈပုင်ႇပေႃႈမႄႈႁဝ်းၼႆႉ ပေႃးႁဝ်းသႂ်ႇမၢၼ်ႇႁႂ်ႈႁွႆႈဝႆႉတီႈၽႃၼႆႉ ဢၼ်ၼႆႉၵေႃႈ လူဝ်ႇၸဵတ်ႉၵူႈဝၼ်းၼၼ်ႉၼႆႉ ထၢတ်ႈပုင်ႇၼႆႉ ၵွပ်ႈပိူဝ်ႈမၼ်းႁၼ်တႃလီဝႃႈ ပေႃးပွႆႇႁႂ်ႈမေႃး ၵွင်ႇၵၢဝ်ႇၶၢတ်ႈယႂ်းသႂ်ႇႁႃႉ မီးမုၼ်မီးမွင်ၼႆတႄႉ တိုမ်ႇဢၼ်ၼႆႉ မၼ်းမီးလၢပ်ႈဢႃႈ။ ပေႃးႁဝ်းထၢတ်ႈပုင်ႇ ပေႃႈႁဝ်းမႄႈႁဝ်း ၸိူင်ႉဝႃႈ ပေႃႈႁဝ်းၶဝ် မႄႈႁဝ်းၶဝ် တၢႆၵႂႃႇၼႆ ႁဝ်းထၢတ်ႈပုင်ႇၶဝ် မႃးႁွႆႈဝႆႉ ႁဵတ်းတီႈတီႈ ၼႂ်းသွင်ႇၾႆး တီႈႁဝ်းၵိၼ်ၶဝ်ႈၵေႃႈလီၼႃႇ ႁဝ်းမႃးႁွႆႈဝႆႉ ႁဝ်းလူဝ်ႇၸဵတ်ႉပၼ်ၼေႃႈ။ ဢၼ်ၼႆႉၵေႃႈ လူဝ်ႇၸဵတ်ႉပၼ်ၼႃႇ ၸဵတ်ႉပၼ် ႁႂ်ႈမၼ်းသႂ်ဝႆႉတႃႇသေႇၼႃႇ။ ၶဵင်ႇၽြႃးၵေႃႈ လူဝ်ႇၸဵတ်ႉ ထၢတ်ႈပုင်ႇပေႃႈမႄႈႁဝ်းၵေႃႈ လူဝ်ႇၸဵတ်ႉ မုၼ်ၸဝ်ႈ ဢၼ်ႁဝ်းဝႃႈ မုၼ်ၸဝ်ႈလီ မုၼ်ၸဝ်ႈမျၢတ်ႈ မုၼ်ၸဝ်ႈလင် ဢၼ်မိူဝ်ႈၶဝ်မီးမိူင်းၵူၼ်း ႁဵတ်းၽွၼ်းလီတႃႇၵူၼ်းမိူင်းၼႃႇ မုၼ်ၸဝ်ႈလီလီၼႆႉ ပေႃးၶဝ်လွၼ်ႉၵႂႃႇ ႁဝ်းၵေႃႈ ထၢတ်ႈပုင်ႇၶဝ်မႃးၵူဝ်းၵႆႇ ဢၼ်ၼႆႉၵေႃႈ လူဝ်ႇၸဵတ်ႉၶႃႈၼႃႇ။ ပေႃးႁဝ်းမီးဝႆႉထၢတ်ႈပုင်ႇမုၼ်ၸဝ်ႈ ပႃးလႂ်ၵေႃႈယဝ်ႉ တီႈႁဝ်းၼပ်ႉထိုဝ်ၼၼ်ႉၼႃႇ ႁဝ်းလူဝ်ႇၸဵတ်ႉဢဝ်ၼႆ လူဝ်ႇၸဵတ်ႉႁႂ်ႈမႂ်ႇတႃႇသေႇ ၶဝ်ၸင်ႇၵွႆႈတူၺ်းပၼ်ႁဝ်းဢႃႈ ၶဝ်ၸင်ႇၵွႆႈၸွႆႈႁဝ်းလႆႈ။ ၸင်ႇဝႃႈ ဢၼ်ပေႃႈမႄႈပီႈၼွင်ႉၶဝ် ၶႃႈၵေႃႈ မၼ်းလူဝ်ႇၽိုၵ်းလၢတ်ႈၸိူင်ႉၼႆ တေလႆႈပွင်ႇၸႂ်ၵၼ်ၼေႃႈ။ လၢတ်ႈၵူႈၵေႃႉ ၽႂ်လႂ်မေႃလၢတ်ႈ ၵူၼ်းထဝ်ႈၵူၼ်းၼုမ်ႇ ဢွၵ်ႇမႃးလၢတ်ႈၼမ်ၼမ် ၵူႈ တၢင်းႁူႉၼႆႉ လူဝ်ႇမႃးပၼ်ၵၼ်ၼမ်ၼမ် ႁႂ်ႈမေႃလုမ်းလႃး လွင်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမေႃပူၵ်းပွင် လွင်ႈဢုပ်ႇလွင်ႈလၢတ်ႈ လွင်ႈၵပ်းသိုပ်ႇၵၼ် လွင်ႈလၢတ်ႈ ႁဵတ်းၵေႃႉၵၼ် ႁႃငိုၼ်းႁႃၶမ်း ႁဵတ်းသူၼ်ႁဵတ်းၼႃး ႁႃငိုၼ်းႁႃၶမ်း ၵႃႉၵႃႉၶၢႆၶၢႆၼႆႉ ပေႃးႁဝ်းဢုပ်ႇၵၼ်ၼႆ ႁဝ်းတေၶိုၼ်ႈယႂ်ႇမႂ်ႇသုင်ၼႃႇ။ ပေႃးႁဝ်းဢမ်ႇဢုပ်ႇၵၼ် တၢင်ႇၵူၼ်းတၢင်ႇယူႇ ယူႇၽႂ်ယူႇမၼ်း ယူႇၽႂ်ယူႇမၼ်းၼႆႉ ၵူၼ်းႁဝ်းဢသၢၵ်ႈၵေႃႈဢမ်ႇထိုင်ႁဵင်ၼႃႇ။ မၼ်းၵေႃႈထဝ်ႈၵႂႃႇၵႄႇၵႂႃႇ ႁင်းၽႂ်မၼ်းႁေ လပ်းလွႆငိုၼ်းလွႆၶမ်းၵႂႃႇ ၸိူင်ႉၶဝ်ဝႃႈၼၼ်ႉၼႃႇ။ ၵႃႈၸူဝ်ႈႁဝ်းတိုၵ်ႉမီးလူမ်းထူၺ်ႈၸႂ်ၼႆႉ ႁဝ်းလူဝ်ႇမေႃႁဵတ်းၵေႃႉၵၼ် လူဝ်ႇမေႃလၢတ်ႈတေႃႇၵၼ် လူဝ်ႇမေႃ မီးသင်ၵေႃႈဢုပ်ႇၵၼ်ၼႃႇ။ ပေႃးဢုပ်ႇၵၼ်ၵေႃႈ ၵႄႈၶႆလႆႈၵူႈမဵဝ်းမဵဝ်းၶႃႈ။ လွင်ႈၵူဝ်းၵႆႇႁဝ်း ႁႂ်ႈလီသေဢွတ်ႇတွၼ်းသေၵဝ်ႇ ႁဝ်းႁၼ်မိူင်းထႆးၶိုၼ်ႈယႂ်ႇမႂ်ႇသုင် ပိူၼ်ႈ မိူင်းမၢၼ်ႈပိူၼ်ႈၶိုၼ်ႈယႂ်ႇမႂ်ႇသုင် မိူင်းၶႄႇပိူၼ်ႈၶိုၼ်ႈယႂ်ႇမႂ်ႇသုင် ႁႅင်းပီႈၼွင်ႉတႆးႁဝ်း တႄႉ ဢမ်ႇပႆႇၶိုၼ်ႈယႂ်ႇလႃႈ၊ ၵႂႃႇတၢင်းလႂ်ၵေႃႈ တိုၵ်ႉပဵၼ်ႁိူၼ်းၽၢၵ်ႈႁိူၼ်းမႆႉ ၸိူဝ်းၼႆႉၼေႃႈ။ လွင်ႈႁႃၵိၼ်ႁႃယမ်ႉ ၵေႃႈတိုၵ်ႉၶၢၼ်ၸႂ် ႁဵတ်းၼႃးၵိၼ် ႁဵတ်းသူၼ်ၵိၼ် ၵုမ်ႇၵိၼ် ပီလႂ်ပီၼၼ်ႉၼႃႇ ႁႃၵိၼ် ႁႃၸဝ်ႉၵိၼ်ၶမ်ႈ ၸိူဝ်းၼႆႉၵေႃႈ တိုၵ်ႉၼမ်ၼႃႇ။ ဝၢၼ်ႈၼွၵ်ႈၼႃးပၢင်ႇႁဝ်းၵေႃႈ တီႈလိၼ် ဢၼ်တီႈလိၼ်လီ တီႈလိၼ်ၶႅမ်ႉ ႁႅမ်ႉဢမ်ႇလႆႈၽုၵ်ႇသွမ်ႈ၊ ပေႃးၽုၵ်ႇဢဝ်ႁႅင်းသမ်ႉ မီးတီႈၶၢႆၸႃႉၵႃႈ ၸိူဝ်းၼႆႉ။ ပေႃးႁဝ်းၵႆႉဢုပ်ႇၵၼ်ၼႆ မၼ်းတေမီးမႃးၵႃႈသဵၼ်ႈတၢင်းမၼ်း။ ႁဝ်းလူဝ်ႇ ပိူၼ်ႈႁဵတ်းၸိူင်ႉၼႆ ၽုၵ်ႇၸိူင်ႉၼႆ တူဝ်လဵဝ်ၼႆႉ ၽုၵ်ႇမႄးၼႆႉ ၽုၵ်ႇမႄး ၽုၵ်ႇလိူၼ်ၼႆႉ ပေႃးၽုၵ်ႇဢဝ် ႁဝ်းမႃးၶၢႆၵၼ်ၼႆ ၼႆႉ ပေႃးႁဝ်းၵႆႉဢုပ်ႇၵၼ် ႁဝ်းတေလႆႈတၢင်းႁူႉၶႃႈ။ ဢွၵ်ႇမႃးလၢတ်ႈၼမ်ၼမ်ၶႃႈ ပေႃႈမႄႈပီႈၼွင်ႉႁဝ်း ၵူၼ်းထဝ်ႈၵေႃႈလႆႈ ၵူၼ်းၼုမ်ႇၵေႃႈလႆႈၼႃႇ။ ၵူၼ်းထဝ်ႈၵေႃႈ မီးတၢင်းႁူႉၼမ်။ ဢၼ်ၵႂၢမ်းၶႄႇၼႆႉ ပိူၼ်ႈဝႃႈ ဢၼ်ၵိၼ်ၵိူဝ်ၼႆႉ ၼမ်လိူဝ်မႃးၵိၼ်ၶဝ်ႈၵၼ်ၼေႃႈ ၼႆဝႃႈ ၵႂၢမ်းၶႄႇၼႆႉၼႃႇ။ ၵူၼ်းထဝ်ႈၵိၼ်ၶဝ်ႈ ၵူၼ်းထဝ်ႈၼႆႉ ၵိၼ်ၵိူဝ်ၼႆႉၼႃႇ ၼမ်လိူဝ်ၵူၼ်းၼုမ်ႇၵိၼ်ၶဝ်ႈၵၼ်ၼေႃႈ ၼႆဝႃႈ။ တၢင်းႁူႉၼႆႉ ၶဝ်မီးၼမ်ၼႃႇ ၵူၼ်းထဝ်ႈၼႆႉၼႃႇ။ ၵူၼ်းထဝ်ႈတႆးႁဝ်းၵေႃႈ မီးတၢင်းႁူႉၼမ်။ ယႃႇပေတဵၵ်းတဵင်ၵၼ် ယႃႇပေလႃႇၵၼ် ယႃႇပေၼႄးၵၼ် ယႃႇပေသႄႉၵၼ် လူဝ်ႇမေႃပၼ်ႁႅင်းၵၼ်ၶႃႈ။ ပေႃးပၼ်ႁႅင်းၵၼ်ၼႆ ႁဝ်းဝႃႈ ၵမ်ႈၽွင်ႈၼႆႉ မႃးၽိုၵ်းမႂ်ႇၼႆၵေႃႈ ႁဵတ်းလႆႈ ႁဵတ်းတိၵ်းတိၵ်း ၵွႆးႁဵတ်းတေၵွႆးလီ ၵွႆးႁဵတ်းတေၵွႆးၶႅမ်ႉ ႁဵတ်းၵႂႃႇတိၵ်းတိၵ်း ၽိုၵ်းၵႂႃႇတိၵ်းတိၵ်း ၽႂ်ၵေႃႈဢမ်ႇလုၵ်ႉမိူင်းမေႃမႃးသေၵေႃႉ ပေႃးၽိုၵ်းၵႂႃႇတေမေႃၵႂႃႇၵႂႃႇၼႆၼႃႇ။ ဢၼ်တႃႇတေလၢတ်ႈၵႂၢမ်းႁႂ်ႈမီးၽွၼ်းလီၼႆႉ မႅၼ်ႈၼႂ်းမိူင်းထႆးၼႆႉ ပိူၼ်ႈလၢတ်ႈဝႆႉမီးယူႇသၢမ်ၶေႃႈၵူၺ်း။ ၶေႃႈထီႉၼိုင်ႈ ၵူၼ်းထွမ်ႇႁႂ်ႈမီးတၢင်းၵျေႃႇၸႂ်သိူဝ်းၸႂ်ၼႆဝႃႈ။ ၶေႃႈထီႉၼိုင်ႈၼႆႉၼႃႇ ၵူၼ်းထွမ်ႇၼႆႉ ႁႂ်ႈမီးတၢင်းသိူဝ်းၸႂ်။ ၶေႃႈထီႉသွင် ဢၼ်ပေႃးပိူၼ်ႈႁၼ်ၼႆႉ ႁႂ်ႈသပၢႆးတႃၼႆႉ ႁႂ်ႈသပၢႆးတႃၼႆႉ ပွင်ႇဝႃႈ ႁႂ်ႈႁၢင်ႈၽၢင် မီးလွင်ႈၶႅမ်ႉလႅပ်ႈၼႆႉၵႃႈ သပၢႆးတႃၼႆႉၼႃႇ သပၢႆးၸႂ် သပၢႆးတႃ မီးပရယူတ်ႇ မီးပရယူတ်ႇၵေႃႈ ပေႃးထွမ်ႇမႃး ႁႂ်ႈလႆႈၽွၼ်းလီၼႃႇ မီးသၢမ်ၶေႃႈၶႃႈ။ ပေႃးတွင်းလႆႈသၢမ်ၶေႃႈၼႆၵေႃႈ ႁဵတ်းလႆႈၶႃႈ ႁဵတ်းၵူၼ်းလၢတ်ႈၵႂၢမ်းလႆႈဢႃႈ။ ပၵ်းပိူင်မီးသၢမ်ၶေႃႈၵူၺ်းၼႃႇ သပၢႆးတူဝ် သပၢႆးၸႂ် မီးပရယူတ်ႇ ဝႃႈၼႆၵူၺ်း။ ၼိုင်ႈၼႆႉၵေႃႈ ၸႂ် ပေႃးထွမ်ႇဢဝ်လႆႈတၢင်းၸႂ်ၵျေႃႇ၊ သွင် ပေႃးႁၼ်ဢဝ်မီးလွင်ႈၶႅမ်ႉလႅပ်ႈ၊ သၢမ် ပေႃးထွမ်ႇဢဝ်မီးၽွၼ်းလီၼႆႉ ၵႃႈၼႆႉၶႃႈ။ ဢဝ်သၢမ်ၶေႃႈၼႆႉၵႂႃႇႁဵတ်းၶႃႈလႃႈ။ ပေႃးလၢတ်ႈၸိူင်ႉၶႃႈၼႆႉ သမ်ႉလႆႈငိုၼ်းၵူႈလိူၼ်ၶႃႈၼႆႉ ၶႃႈလႆႈငိုၼ်းလိူၼ်ၼႆႉၶႃႈၼႆႉ လႆႈၵူႈလိူၼ်ၶႃႈၼႃႇ။ မၢင်လိူၼ်ၵေႃႈလႆႈ 6,000 မၢင်လိူၼ်ၵေႃႈလႆႈ 7-8 ၽၼ်း 8,000 ပၢႆႁဵတ်းၼႆ လႆႈႁႂ်ႈၼႆႉ လၢတ်ႈၸိူင်ႉၼႆၵေႃႈ လႆႈငိုၼ်းၵူႈဝၼ်းၶႃႈ ပေႃႈမႄႈပီႈၼွင်ႉၶဝ်ၼႃႇ။ ၶတ်းၸႂ်ႁင်းၽႂ်ႁင်းမၼ်းၼႃႇ။ သူၸဝ်ႈၼႆႉ မေႃၼမ်လိူဝ်ၶႃႈ သူၸဝ်ႈၼႆႉ လၵ်းလိူဝ်ၶႃႈ သူၸဝ်ႈၼႆႉ ၵျႃႉလိူဝ်ၶႃႈၼႃႇ။ ၶႃႈၼႆႉ ၶႃႈပဵၼ်ၵူၼ်းဝႃႇသၼႃႇပႃးၵူၺ်းၼႃႇ တၢင်းလၵ်းလႅမ် ဢမ်ႇပဵင်းသူၸဝ်ႈ ပိင်ႇၺႃႇၵေႃႈ ဢမ်ႇပဵင်းသူၸဝ်ႈၼႃႇ။ ၵူၺ်းၵႃႈ ၶႃႈၼႆႉ ၶႃႈပဵၼ်ၵူၼ်းမီးၶၢဝ်းယၢမ်း ၶၢဝ်းယၢမ်းၶႃႈ တူဝ်တၼ်းၼမ် ယဝ်ႉၵေႃႈ ၶႃႈႁဝ်းပဵၼ်ၵူၼ်းဝႃႇသၼႃႇၸိူင်ႉၼႆၼႃႇ။ လွင်ႈလိၵ်ႈလၢႆး တင်ႈတႄႇ ၼႃႈၵၢၼ်သြႃႇႁေ ၼႃႈၵၢၼ်လိၵ်ႈလၢႆးႁေၼႆႉ မၼ်းယူႇၸွမ်းၶႃႈမႃး တင်းၸၢတ်ႈပၢၼ်ၶႃႈၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဵတ်းၸွမ်းဝႃႇသၼႃႇၵူၺ်းၶႃႈၼႃႇ။ ပေႃးၽိတ်းၵႂႃႇၵေႃႈ ယွၼ်းႁႂ်ႈမူၼ်ႉမႄးပၼ်ၶႃႈ ႁႂ်ႈမီးတၢင်းၶိုၼ်ႈယႂ်ႇမႂ်ႇသုင်ၼႃႇ။ ၸွႆႈၵၼ်ၵိၼ်ၸင်ႇဝၢၼ် ၸွႆႈၵၼ်ႁၢမ်ၸင်ႇဢဝ် ၸွႆႈၵၼ်ၵိၼ်ၸင်ႇဝၢၼ် ၸွႆႈၵၼ်ႁၢမ်ၸင်ႇမဝ် ၸွႆႈၵၼ်ဢဝ်ၸင်ႇလႆႈၼႃႇ။ ပိူၼ်ႈဝႃႈၸိူင်ႉၼၼ်။ ၵႂၢမ်းမၢၼ်ႈၵေႃႈဝႃႈ ရောက်တဲ့နေရာ ပျော်အောင်နေ၊ ႁွတ်ႈတီႈလႂ်ၵေႃႈ ဝႆႉၸႂ်ၵျေႃႇၵျေႃႇ၊ တွေ့တဲ့လူနဲ့ တည့်အောင်ပေါင်း၊ ႁၼ်ၽႂ်ၵေႃႈ မေႃႁဵတ်းၵေႃႉ၊ ရှိတာလေးနဲ့ ဝအောင်စား၊ မီးသင်ၵေႃႈ ၵိၼ်ႁႂ်ႈဢိမ်ႇၼႃႇ ၼႆဝႃႈ။ ပိူၼ်ႈသွၼ်ၵၼ်ၼႃႇ။ ပိူၼ်ႈၵေႃႈသွၼ်ၵၼ် ႁႂ်ႈၵႂၢမ်းၶႅမ်ႉၶႅမ်ႉ မႃးသွၼ်ၼႄၵၼ်။ ၼႆႉၵေႃႈ သူၸဝ်ႈမေႃထႅင်ႈလၢႆၶေႃႈၵေႃႈ မႃးသွၼ်ထႅင်ႈၼႃႇ။ ႁႂ်ႈတႆးႁဝ်းၵေႃႈ ႁႂ်ႈမေႃၵဵပ်းမႃးၸႂ်ႉပဵၼ်ၽွၼ်းလီၼႃႇ။ ႁႂ်ႈလႆႈလီယဝ်ႉလီထႅင်ႈ ႁူႉယဝ်ႉႁူႉထႅင်ႈ ၼၼ်ႉၼႃႇၼေႃႈ။ မၼ်းမိူၼ်မၢၵ်ႇႁိၼ်လပ်ႉၽႃႉၼၼ်ႉၼႃႇ။ ၽႃႉၼႆႉ တိုၼ်းပဵၼ်ႁဵတ်းမႃး ၽႃႉၽၼ်းမႆႉယူႇယဝ်ႉဢႃႈ။ တိုၼ်းပဵၼ်ၽႃႉၽၼ်းမႆႉလႆႈယူႇ။ ၵူၺ်းၵႃႈ ပေႃးလပ်ႉမၢၵ်ႇႁိၼ်ႁဵတ်းၼႆ တီႈၵွင်ၽၢႆတီႈၵႃႈၼႃႇ။ ပေႃးႁဝ်းမီးၽႃႉၽၢႆၼႆႉ ပေႃးႁဝ်းၵႂႃႇထၢၵ်ႇမႆႉၵေႃႈ ႁႂ်ႈလိူမ်ႈလိၼ်ၼၼ်ႉၼႃႇ။ ပေႃးၽႃႉႁဝ်းထိုင်ၼႆ ႁဝ်းၵႂႃႇထၢၵ်ႇမႆႉၵေႃႈ ယူႇယူႇႁေ ၼၼ်ႉၼႃႇ။ ၵူၼ်းမီးပိင်ႇၺႃႇ ပေႃးႁဝ်းလႆႈထွမ်ႇၼမ် ပေႃးႁဝ်းယိၼ်းပိူၼ်ႈလၢတ်ႈၼမ် ပေႃးပိူၼ်ႈလၢတ်ႈထႅင်ႈမႃးၵေႃႈ ႁဝ်းႁူႉပႅတ်ႈၵူႈမဵဝ်းဢႃႈ။ ႁဝ်းၵေႃႈတၼ်းပိူၼ်ႈၼႃႇ။ ပေႃးႁဝ်းဢမ်ႇလႆႈထွမ်ႇၼမ် ပေႃးႁဝ်းဢမ်ႇယိၼ်းပိူၼ်ႈလၢတ်ႈ ပေႃးႁဝ်းဢမ်ႇမီးတၢင်းႁူႉ ပေႃးႁဝ်းၵႂႃႇယိၼ်းပိူၼ်ႈလၢတ်ႈၼႆ ဢႃးလူဝ်း ႁဝ်းၶႂ်ႈထွမ်ႇၼႃႇ ၵူၺ်းၼႃႇ ၵေႃႉၼၼ်ႉ ဢမ်ႇမီးၶၢဝ်းယၢမ်းဢုပ်ႇၼႄႁဝ်းၼႆ ႁဝ်းၶမ်ၸႂ်ၼႃႇ။ မၼ်းမိူၼ်ၸိူင်ႉၽႃႉထိုင်လႄႈ ၽႃႉၽၢႆၼၼ်ႉၼႃႇ။ ၵွပ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် ၶတ်းၸႂ်ႁႂ်ႈၸွႆႈၵၼ် ပိုၼ်ၽႄႈတၢင်းႁူႉၼမ်ၼမ် ယႃႇပေၶၢၼ်ႉ။ ၶၢဝ်းယၢမ်းၼႆႉၵေႃႈ ၵႃႈၶၼ်ယႂ်ႇၼႃႇၼေႃႈ ႁိမ်ဢဝ် ၼႆၵေႃႈ ၶႃႈၵေႃႈလၢတ်ႈၵေႃႈ တဵမ်ၸူးမွင်းဢဝ်ၶႃႈ။ ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈၼေႃႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။